မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇၶုၼ်မိူင်းလီ လႆႈဢွၵ်ႇမႃးဢၢၼ်ႇပၼ် ၵႃႇထႃႇ ၶုၼ်သိၵျႃးတႅမ်ႈ မီးပီႈၼွင်ႉယွၼ်းမႃး မိူဝ်ႈၵႆႈလၢတ်ႈလွင်ႈၵႃႇထႃႇ ၶဝ်ၸဝ်ႈလႆႈယိၼ်းဝႃႈ ပီႈၼွင်ႉၵျွၵ်ႉမႄး ၶဝ်ၶႂ်ႈလႆႈၵႃႇထႃႇ ၶုၼ်သိၵျႃးတႅမ်ႈၼၼ်ႉ မိူဝ်ႈၼႆႉၵေႃႈ တေၶိုၼ်းမႃးလၢတ်ႈပၼ် ဢၼ်ပီႈၼွင်ႉယွၼ်းမႃး မိူဝ်ႈၵႆႈၼၼ်ႉ လႆႈဝႃႈဢွၵ်ႇပွၵ်ႈထီႉသွင်ၼေႃႈ။ မိူဝ်ႈၵႆႈၵေႃႈ ပွၵ်ႈထီႉၼိုင်ႈ လွင်ႈၵႃႇထႃႇ မီးငိုၼ်း ၵမ်းၼႆႉသမ်ႉပဵၼ်ၵႃႇထႃႇ ၶုၼ်သိၵျႃး။ သိုပ်ႇပိုၼ်းၵႃႇထႃႇ ၶုၼ်သိၵျႃးၼႆႉ မီးမုၼ်ၸၢင်း မုၼ်ၸၢင်းၸဝ်ႈၶဝ်ၵေႃႈ ၵျၢင်ႉတြႃးၼႂ်းထိူၼ်ႇၶႃႈ။ မုၼ်ၸၢင်းၸဝ်ႈ ၸိုဝ်ႈဝႃႈ မုၼ်ၸၢင်းၸၼ်ႇတေႃးၼႆၶႃႈၼေႃႈ။ ဢၼ်ၼႆႉ ထၢတ်ႈပုင်ႇၵေႃႈမီး ပိုၼ်းၸဝ်ႈၵေႃႈမီး။ မုၼ်ၸၢင်းၸၼ်ႇတေႃးၼႆႉ ၵႂႃႇၵျၢင်ႉတြႃးၼႂ်းထိူၼ်ႇ။ မိူဝ်ႈၵႂႃႇၵျၢင်ႉတြႃးၼႂ်းထိူၼ်ႇၼႆႉ ၵေႃႈယူႇၼႂ်းထိူၼ်ႇႁိုင် ယူႇၸွမ်းသၽႃႇဝၼႂ်းထိူၼ်ႇၼႂ်းၶိူဝ်း။ ၵမ်းၼႆႉ ၶုၼ်သိၵျႃးၼႆႉ မႃးတႅမ်ႈၵႃႇထႃႇလူႇမုၼ်ၸၢင်းၶႃႈ။ မႃးတႅမ်ႈၵႃႇထႃႇလူႇမုၼ်ၸၢင်း။ ၼႂ်းထိူၼ်ႇၼႆႉသမ်ႉ ၸေႈၵေႃႈဢမ်ႇမီးၶႃႈ ဢမ်ႇမီးၸေႈ။ ၵမ်းၼႆႉ ၶုၼ်သိၵျႃးၼႆႉ တႅမ်ႈၵႃႈလႂ်ၼႆ တႅမ်ႈႁႂ်ႈၼႂ်းဝႂ်တူၺ်ၼႆၶႃႈ။ တႅမ်ႈႁႂ်ႈၼႂ်းဝႂ်တူၺ် ဝႂ်တူၺ် တူၼ်ႈတူၺ် တူၼ်ႈထၢၼ် ဝႂ်ယႂ်ႇၶႃႈ။ ဝႂ်ထၢၼ် ဝႂ်တူၺ်ၼႆႉ ဝႂ်ယႂ်ႇၼႃႇ။ ၵမ်းၼႆႉ ၶုၼ်သိၵျႃးၼႆႉ ၸင်ႇတႅမ်ႈသႂ်ႇၼႂ်းဝႂ်တူၺ်ၼႆႉၶႃႈ။ တႅမ်ႈႁႂ်ႈဢဝ်လူႇမုၼ်ၸၢင်းဝႃႈ မုၼ်ၸၢင်းၸဝ်ႈ ၽႃႇဝၼႃႇ လွတ်ႈၵႃႇထႃႇၼႆႉၼႃႇ မုၼ်ၸၢင်းၶႂ်ႈလႆႈသင်ၵေႃႈ လႆႈၵူႈမဵဝ်းဢႃႈ ဝႃႈၸိူင်ႉၼႆ။ ၵမ်းၼႆႉ မုၼ်ၸၢင်းၵေႃႈဝႃႈ ႁဝ်းပဵၼ်မုၼ်ၸၢင်း ႁဝ်းဢမ်ႇၶႂ်ႈလႆႈသင်လူး၊ ႁဝ်းသၢင်ႈပႃႇရမီႇ ယူႇၼႂ်းထိူၼ်ႇၼႂ်းၶိူဝ်းၼႆႉ လႆႈၵႃႈႁိုဝ်ၵေႃႈ ပဵင်းပေႃးၸႂ်၊ ၼင်ႈသမႃႇထိႁေ ၼင်ႈတြႃး ၼင်ႈသမႃႇထိႁေ ၼပ်ႉမၢၵ်ႇႁေ ၵျၢင်ႉတြႃး ပႆၵႂႃႇပႆမႃးယူႇၼႂ်းထိူၼ်ႇၼႆႉ မီးၵႃႈႁိုဝ်ၵေႃႈ ပေႃးၸႂ်ၼႆဝႃႈ ဢမ်ႇၶႂ်ႈလႆႈသင်ၼႆ။ ၶုၼ်သိၵျႃးဝႃႈ ဢမ်ႇၶႂ်ႈလႆႈသင်ၵေႃႈ တၢင်းလူဝ်ႇ ဢဝ်ပေႃႇမႃးဝႃႈၼၼ်ႉ ပေႃးၸဝ်ႈႁဝ်းလွတ်ႈၵႃႇထႃႇၼႆႉ တၢင်းလူဝ်ႇၼၼ်ႉ တေပျေႉၸုင်ႇၵူႈမဵဝ်းဢႃႈ။ ပေႃးပိူၼ်ႈမႃးႁဵတ်းၵျွင်းလူႇ တေဝႃႈႁိုဝ်ၼႆဝႃႈ။ မုၼ်ၸၢင်းၵေႃႈဝႃႈ ႁဵတ်းၵျွင်းလူႇၵေႃႈၸူမ်းဢႃႈ၊ ၼမ်ႉၵေႃႈၶႅမ်ႉ ၼမ်ႉၵေႃႈၶႅမ်ႉ၊ တီႈလိၼ်ၵေႃႈပဵင်း၊ ဝၢၼ်ႈၵူၼ်းၵေႃႈ ၽၢႆႇလႂ်ၵေႃႈ ဢမ်ႇၵႆႁႂ်ႈၽၢႆႇ။ မုၼ်ၸၢင်းၵေႃႈဝႃႈ ႁဵတ်းၵျွင်းလူႇၵေႃႈၸူမ်း ပေႃးမီးၵူၼ်းမႃးႁဵတ်းလူႇၵေႃႈ။ ပေႃးဝႃႈ မုၼ်ၸၢင်းဝႃႈၸူမ်းဢူႈၼႆၵေႃႈ ၶုၼ်သိၵျႃးၼၼ်ႉမိူဝ်းၵႂႃႇ၊ ၶုၼ်သိၵျႃးၼၼ်ႉမိူဝ်းၵႂႃႇ။ ၵမ်းၼႆႉ ပေႃးယူႇယူႇႁမ်ႉ ၶုၼ်သိၵျႃးပေႃႇမႃးထႅင်ႈ မႃးလႄႇၸဝ်ႈ။ မုၼ်ၸၢင်းၼၼ်ႉထၢမ်ဝႃႈ တၵႃႇယူႇဝၢၼ်ႈလႂ်ႁႃႉၼႆ၊ တၵႃႇယူႇဝၢၼ်ႈလႂ်ႁႃႉၼႆ၊ ယူႇဝၢၼ်ႈ တၵႃႇယူႇဝၢၼ်ႈတၢင်းၼႃႈၼႆႉ ၸဝ်ႈ ၸဝ်ႈၶႂ်ႈလႆႈသင် ၸဝ်ႈလူဝ်ႇသင်၊ ဢမ်ႇၶႂ်ႈလႆႈသင် ဢမ်ႇလူဝ်ႇသင်။ ႁဝ်းမုၼ်ၸၢင်းဝႃႈ တၵႃႇၵႆႉၵႆႉမႃးလႄႇႁဝ်းမုၼ်ၸၢင်း၊ ႁဝ်းထၢမ်ဝႃႈ ယူႇၵႃႈလႂ်ၼႆၵူၺ်း။ ဢေႃႈ ယူႇၼႂ်းဝၢၼ်ႈၼႃႇၶႃႈၸဝ်ႈ။ ၵမ်းၼႆႉ ပေႃးယူႇယူႇသမ်ႉ မိူဝ်းၵႂႃႇ၊ မႃးဢုပ်ႇမဵဝ်းမဵဝ်းႁႂ်ႈမိူဝ်းၵႂႃႇ၊ ႁဵတ်းၵေႃႉမုၼ်ၸၢင်းႁႂ်ႈမိူဝ်းၵႂႃႇ။ ၵမ်းၼႆႉ ပိူၼ်ႈသမ်ႉမႃးႁဵတ်းၵျွင်းဢႃႈ၊ ပိူၼ်ႈမႃးႁဵတ်းၵျွင်း။ ပေႃးပိူၼ်ႈမႃးႁဵတ်းၵျွင်းၼႆႉ ပဵၼ်ၵျွင်းၽႃႉၽၢႆ၊ ပိူၼ်ႈဢဝ်တႅပ်းမႆႉတႅပ်းတွၵ်ႇ ႁဵတ်းၵျွင်းလူင်ၸဝ်ႈ ပဵၼ်ၵျွင်းၽႃႉၽၢႆ။ ၵမ်းၼႆႉ မိူၼ်ၸိူင်ႉဝႃႈ တၵႃႇၵေႃႉၼၼ်ႉဢေႃႈ ၵႆႉမႃးလႄႇႁဝ်းမိူၼ်ၸိူင်ႉၼႆဝႃႈ။ တၵႃႇၵေႃႉလႂ်ၶႃႈလႃႇၼႆ၊ ၼႆႉ ၵေႃႉၼၼ်ႉၼႆႉ ႁဵတ်းၵျွင်းၸွႆႈသူၸဝ်ႈၼၼ်ႉ။ ၵမ်းၼႆႉ ပေႃးယူႇယူႇၵေႃႈမႃး ပေႃးပိူၼ်ႈမိူဝ်းၵေႃႈမိူဝ်း ၵူၼ်းဢၼ်ႁဵတ်းၵျွင်းဝႃႈ ႁိူၼ်းမီးၵႃႈလႂ်ၵေႃႈၼႆ မၼ်းၶတ်းၸႂ်ၼႃႇ ႁဵတ်းၵျွင်းၼႆႉ ၶတ်းၸႂ်ၼႃႇ ႁိူၼ်းမီးၵႃႈလႂ်။ ၵူၼ်းၼႂ်းဝၢၼ်ႈၼႆႉ မိူၼ် ပေႃးၽႂ်တူၺ်းၵေႃႈဝႃႈ မၼ်းမိူၼ်ၵူၼ်းၼႂ်းဝၢၼ်ႈၶဝ်ၼၼ်ႉ၊ ပေႃးၽႂ်တူၺ်းၵေႃႈ မိူၼ်ၵူၼ်းၼႂ်းဝၢၼ်ႈၶဝ်ၼၼ်ႉ။ ထၢမ်ၵႂႃႇထၢမ်မႃး ပေႃးတေႃႇထိုင်ၵျွင်းပေႃးယဝ်ႉၼႆႉ ဢမ်ႇမီးၽႂ်ႁၼ်ႁိူၼ်းၼႃႇ၊ ဢမ်ႇမီးၽႂ်ႁူႉၸၵ်းဢႃႈ ၼႃႇ၊ ဢမ်ႇမီးၽႂ်ႁူႉၸၵ်း။ ပေႃးပိူၼ်ႈမိူဝ်းၵေႃႈမိူဝ်း၊ ပေႃးၶဵင်ႇပိူၼ်ႈမႃးႁဵတ်းၵၢၼ် မၼ်းၵေႃႈမႃးႁဵတ်းၵၢၼ်ဢေႃႈ။ မၼ်းပွင်ႇဝႃႈ ၶုၼ်သိၵျႃးမႃးႁဵတ်းၸွႆႈ မႃးႁဵတ်းၵျွင်းၸွႆႈ။ ၵမ်းၼႆႉ မုၼ်ၸၢင်းၼႆႉ မုၼ်ၸၢင်းဢၼ်ယူႇၼႂ်းသမႃႇထိၼႆႉ ၼင်ႈသမႃႇထိၼမ် ၼပ်ႉမၢၵ်ႇၼမ် ၵျၢင်ႉတြႃးၼမ်။ မုၼ်ၸၢင်းၼႆႉ တူၺ်းတၵႃႇၶဝ် ၵေႃႉလႂ်ၵေႃႉ ၵူၺ်းၵႃႈ ၵေႃႉၼၼ်ႉၼၼ်ႉ တူၺ်းႁိုဝ်ၵေႃႈ သႃႇယႃႇလိူဝ်ပိူၼ်ႈဝႃႈ။ ၶူဝ်းၵေႃႈဢမ်ႇၵဝ်ႇ တိၼ်မိုဝ်းၵေႃႈမူတ်းသႂ် တၢင်းလၢတ်ႈၵေႃႈဢမ်ႇလႃးလီးလၢတ်ႈ ၵိၼ်မဵဝ်းမဵဝ်းၵေႃႈဢမ်ႇႁၼ်ၵိၼ် ၼႃႇ။ ပိူၼ်ႈၵူၼ်းထမ်ႇမတႃႇၼႆႉတႄႉ ပေႃးႁဵတ်းၵၢၼ်ႁိူဝ်ႈၵမ်း ၵိၼ်မဵဝ်း ၵိၼ်မဵဝ်းၼေႃႈ။ တႄႉၵေႃႉၼၼ်ႉၼႆႉ ဢမ်ႇႁၼ်ၵိၼ်။ ၵူၼ်းထမ်ႇမတႃႇၼႆႉ ပေႃးႁဵတ်းၵၢၼ်ၼေႃႈ တိၼ်ၵေႃႈၵူဝ်ႈ မိုဝ်းၵေႃႈၵူဝ်ႈ ၶူဝ်းၵေႃႈၵူဝ်ႈ။ တႄႉၵေႃႉၼႆႉၼႆႉ ၶူဝ်းၵေႃႈဢမ်ႇႁၼ်ၵူဝ်ႈ တႄႉႁဵတ်းၵၢၼ်ၵႄႈၼႃႇ တိၼ်မိုဝ်းၵေႃႈဢမ်ႇၵူဝ်ႈ ၶူဝ်းၵေႃႈဢမ်ႇၵူဝ်ႈ။ မုၼ်ၸၢင်းၼႆႉတူၺ်း မုၼ်ၸၢင်းၸင်ႇ ၵေႃႉၼႆႉၼႆႉ မႃးတႅမ်ႈၵႃႇထႃႇပၼ်ႁဝ်း ႁဝ်းတေလွတ်ႈၵႃႇထႃႇၼႆႉ ၸိူင်ႉႁိုဝ်ၵေႃႈ မၼ်းပဵၼ်လွင်ႈလီဢႃႈၼႃႇ။ ၵေႃႉၼႆႉ မၼ်းၸဝ်ႈလွတ်ႈ တင်ႈၸႂ်လွတ်ႈၵႃႇထႃႇၼၼ်ႉၼႃႇ တင်ႈၸႂ်လွတ်ႈ လွတ်ႈယူႇၵူႈဝၼ်းၵူႈၶိုၼ်း ၵူႈဝၼ်းၵူႈၶိုၼ်း ၵၢင်ၼႂ်ၵေႃႈလွတ်ႈ ၵၢင်ဝၼ်းၵေႃႈလွတ်ႈ ၵၢင်ၶမ်ႈၵေႃႈလွတ်ႈ။ ပေႃးၸဝ်ႈတၼ်းမိူဝ်ႈလႂ်ၵေႃႈ လွတ်ႈယူႇၵႃႇထႃႇၼၼ်ႉၼႃႇ။ ၵေႃႉၼႆႉ မၼ်းၸဝ်ႈလႆႈလီၼႃႇ ၵႃႇထႃႇၼႆႉ မၼ်းၸဝ်ႈလႆႈလီၼႃႇ။ ၵေႃႉၼႆႉ မီးပွၵ်ႈၼႃႇ မုၼ်ၸၢင်းၼႆႉသမ်ႉ မုၼ်ၸၢင်းၼႆႉ လႆႈမႃးၼႂ်းမိူင်းလူင် မႃးၼႂ်းမိူင်းလူင် မႃးၼႂ်းဝဵင်းလူင် မႃးၼႂ်းဝဵင်းလူင်မိူင်းၵွၵ်ႇ။ ၵေႃႉၼႆႉ ၸိူဝ်းဢၼ်ပိူၼ်ႈႁူႉၸၵ်းၸဝ်ႈ တႆးၵေႃႉၸဝ်ႈ မုၼ်ၸၢင်းၸိူဝ်းၼၼ်ႉတႄႉ ၸဝ်ႈႁဝ်းလွတ်ႈၵႃႇထႃႇပုၵ်ႉလႂ် ၸဝ်ႈႁဝ်းၵႂႃႇယူႇၵႃႈလႂ်ၵေႃႈ မီးတၵႃႇ ပိူၼ်ႈႁဵတ်းၵျွင်းလူႇ ၵႂႃႇတုင်းသွမ်းတၢင်းလႂ်ၵေႃႈ လႆႈပႅတ်ႉၸေးလေးပႃးတဵမ်ထူၼ်ႈ၊ ၵႂႃႇယူႇၵႃႈလႂ်ၵေႃႈ မီးၵူၼ်းထွၵ်ႈပႅတ်ႉၸေးလေးပႃးတဵမ်ထူၼ်ႈ။ ၸဝ်ႈႁဝ်းလွတ်ႈၵႃႇထႃႇပုၵ်ႉလႂ် ၸဝ်ႈၽႃႇဝၼႃႇႁဵတ်းႁိုဝ်ၼႆ ပိူၼ်ႈၵေႃႈထၢမ်။ မၼ်းၸဝ်ႈၵေႃႈဝႃႈ ၶႃႈၵေႃႈဢမ်ႇမေႃသင် ၶႃႈၵေႃႈၽႃႇဝၼႃႇ မိူၼ်ၸိူင်ႉၸဝ်ႈသြႃႇၶဝ်သွၼ်ၵူၺ်း။ ၼင်ႈတြႃးၵေႃႈ ၼင်ႈမိူၼ်ၵၼ်ၼႃႇ၊ ၼပ်ႉမၢၵ်ႇၵေႃႈ ၼပ်ႉမိူၼ်ၵၼ်ၼႃႇ။ ပေႃးၼင်ႈၵူၼ်းႁဝ်းၵေႃႈပႆ ပေႃးပႆႁိူဝ်ႈၵေႃႈၼင်ႈ မၢင်ပွၵ်ႈၵေႃႈၼပ်ႉမၢၵ်ႇ မၢင်ပွၵ်ႈၵေႃႈၼင်ႈသမႃႇထိ ယဝ်ႉၵေႃႈဝႆႈၽြႃး ၽႄႇမဵတ်ႉတႃႇႁႂ်ႈၼႆၵူၺ်း။ ၵေႃႉၼႆႉ ပိူၼ်ႈၵေႃႈဢမ်ႇၸူးၸႂ်ၼႃႇ၊ တႆးၵေႃႉၸိူဝ်းၼႆႉ ဢမ်ႇၸူးၸႂ်၊ မၼ်းလႆႈလီၼႃႇၼႃႇ၊ ပိူၼ်ႈဢမ်ႇၸူးၸႂ်။ ၵူၼ်းဢမ်ႇၸူးၼႆႉ သမ်ႉဝႃႈ ပေႃးၼႆၵေႃႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ်၊ ၵႃႇထႃႇၸဝ်ႈၼၼ်ႉ ႁဝ်းၶႂ်ႈႁၼ်ၸွင်ႇလႆႈၼႆ၊ ႁဝ်းၶႂ်ႈႁၼ်ၵႃႇထႃႇၸဝ်ႈၸွင်ႇလႆႈၼႆ။ မၼ်းၸဝ်ႈဝႃႈ တႅမ်ႈဝႆႉတီႈဝႂ်တူၺ်ဝႂ်ထၢၼ်ႈၼေႃႈ၊ ဢဝ်မႃးလႆႈလေႃႈ၊ တႅမ်ႈဝႆႉတီႈဝႂ်တူၺ်ဝႂ်ထၢၼ်ႈဢေႃႈ။ ပေႃးဝႃႈ ပေႃးၶႂ်ႈႁၼ်ၵေႃႈ မိူဝ်းၸွမ်းၶႃႈ မိူဝ်းတႅမ်ႈဢဝ်လႄႈ။ ပေႃးႁႂ်ႈၶႃႈဢဝ်မႃးတႄႉ ၶႃႈဢမ်ႇဢဝ်လေႃႈ၊ မီးတီႈဝႂ်တူၺ်ဝႂ်ထၢၼ်ႈ ဝႂ်တူၺ်ဝႂ်ထၢၼ်ႈၼေႃႈ ၼႆဝႃႈ။ ဢဝ်မႃးၼႄလႄႈ ဢဝ်မႃးလႆႈ၊ ပေႃးၶႂ်ႈလႆႈၵေႃႈ မိူဝ်းၵူႈဢဝ်ၵေႃႈလႆႈ၊ မိူဝ်းတႅမ်ႈဢဝ်လႄႈ။ ပေႃးၸဝ်ႈပၼ်ဢၶႂၢင်ႉ ႁဝ်းၶႃႈတေမိူဝ်းၸွမ်းမႂ်းၼႆ။ တႆးၵေႃႉၸိူဝ်းၼၼ်ႉၵေႃႈ မိူဝ်းၸွမ်းၸဝ်ႈ မိူဝ်းႁွတ်ႈတီႈၸဝ်ႈယူႇၵေႃႈ မိူဝ်းတႅမ်ႈဢဝ်ၵႃႇထႃႇဢၼ်ၼႆႉၼႃႇ၊ ၵႃႇထႃႇၶုၼ်သိၵျႃးတႅမ်ႈၼႆႉ မိူဝ်းတႅမ်ႈဢဝ်။ ပေႃးတႅမ်ႈမႃးယဝ်ႉၼႆ ၶဝ်ၸဝ်ႈၵေႃႈ ၵူၼ်းမိူဝ်ႈၵွၼ်ႇၼႆႉ ယူဝ်းၼႃႇၼေႃႈ၊ ၵူၼ်းမိူဝ်ႈၵွၼ်ႇၼႆႉယူဝ်း ပိူၼ်ႈပဵၼ်ၵူၼ်းယူဝ်း ၵူၼ်းသိုဝ်ႈၵူၼ်းယူဝ်း။ ပေႃးလႆႈမႃးၵေႃႈ ပိူၼ်ႈၵေႃႈ လွတ်ႈၼမေႃးတသ်သ သၢမ်ၵမ်းႁေၵေႃႈ လွတ်ႈတိၵ်းတိၵ်း လွတ်ႈတိၵ်းတိၵ်း ၵႃႇထႃႇၼႆႉ ၽႂ်လႂ်လွတ်ႈၵေႃႈ သမ်ႉလႆႈလီ၊ ၽႂ်လႂ်လွတ်ႈၵေႃႈ သမ်ႉလႆႈလီ။ လူတ်ႉလွတ်ႈၼႆႉ လႆႈလီၵူႈမဵဝ်း၊ ပေႃးလႆႈလွတ်ႈၵေႃႈ လီၵူႈမဵဝ်း။ ႁေၵေႃႈ ၵမ်းၼႆႉ ၸဝ်ႈသြႃႇ ဢၼ်ဝၢတ်ႇတေႃႇယႂ်ႇၶဝ် မၢင်ပႃး သမ်ႉၶႂ်ႈလႆႈ။ မုၼ်ၸၢင်းၼုမ်ႇ သူမီးၵႃႇထႃႇလီၵေႃႈ မဵတ်ႉတႃႇပၼ်ႁဝ်း၊ ႁဝ်းၵေႃႈၶႂ်ႈၽႃႇဝၼႃႇ၊ ႁဝ်းၵေႃႈၶႂ်ႈလွတ်ႈ။ ၶဝ်ၸဝ်ႈၵေႃႈဝႃႈ ဢမ်ႇလႆႈၶၢင်ႉၸဝ်ႈလူင်၊ လူဝ်ႇၵႂႃႇယွၼ်းၼႃႈၶၢင်ႉၸဝ်ႈၵွၼ်ႇၼေႃႈ။ ပေႃးၶႂ်ႈႁႂ်ႈပၼ်ၵေႃႉၵေႃႉၼႆ ႁဝ်းဢမ်ႇလႆႈဢၶၢင်ႉၸဝ်ႈ ဢမ်ႇႁတ်းပၼ်ဢွင်ႇၼႃႇ။ မုၼ်ၸဝ်ႈလူင်ၶဝ် ၸင်ႇထၢမ်ဝႃႈ ၵႂႃႇယွၼ်းၸဝ်ႈမႃးလႄႈ ၸဝ်ႈၶဝ်ႁူႉၸၵ်းၸဝ်ႈၵေႃႈ ယွၼ်းၶၢင်ႉၼႃႇ၊ ႁဝ်းၵေႃႈၶႂ်ႈလွတ်ႈၼႆ။ ၵမ်းၼႆႉ မုၼ်ၸၢင်းၸိူဝ်းမိုတ်ႈၵၼ် ၸင်ႇၶိုၼ်းၵႂႃႇယွၼ်းဢၶၢင်ႉၸဝ်ႈ။ ပေႃးၵႂႃႇယွၼ်းၵေႃႈ ၸဝ်ႈၵေႃႈၶိုၼ်းဝႃႈၼၼ်ထႅင်ႈ။ ၶႃႈဢမ်ႇမေႃပၼ်ဢေႃႈ၊ ပေႃးၽႂ်ၶႂ်ႈလႆႈၵေႃႈ မႃးတႅမ်ႈဢဝ်ၼၼ်ႉၼေႃႈ၊ ၽႂ်ၶႂ်ႈလႆႈၵေႃႈ ၵႂႃႇတႅမ်ႈဢဝ် ႁႂ်ႈၵူႈဢဝ်ၼၼ်ႉၼႃႇ။ ၵူၼ်းမိူဝ်ႈၵူႈပွၵ်ႈၼႆႉ ၵူႈဢဝ်တႅမ်ႈဢဝ်ၼႃႇ။ ၵမ်းၼႆႉ မုၼ်ၸၢင်းၸဝ်ႈ ဢၼ်ပိူၼ်ႈပိင်ႇၺႃႇယႂ်ႇ တၢင်းႁူႉယႂ်ႇ ဢၼ်ပိူၼ်ႈႁူႉပႃႇလိ ပေႉပႃႇလိလီလီငၢမ်းငၢမ်း ပိူၼ်ႈၵေႃႈၵႂႃႇတႅမ်ႈ ယဝ်ႉၵေႃႈ ပိူၼ်ႈၵေႃႈဝႆႈယွၼ်းဢၶၢင်ႉၸဝ်ႈႁဝ်းၶႃႈ။ ၵႃႇထႃႇၸဝ်ႈၼႆႉ ၵႃႇထႃႇလီဢေႃႈ။ ႁဝ်းၶႃႈတေယွၼ်းဢဝ်တၢင်ႇၸၢၵ်ႈ ဢဝ်တၢင်ႇၸၢၵ်ႈႁႂ်ႈပေႃးပဵၼ်ပပ်ႉ ၸဝ်ႈသြႃႇႁဝ်းၶဝ် ပိူၼ်ႈၵေႃႈၶႂ်ႈႁေႃးၶႂ်ႈဢၢၼ်ႇ ပိူၼ်ႈၵေႃႈၶႂ်ႈလွတ်ႈ။ ဢၼ်ၵူၼ်းပိူၼ်ႈလႆႈဢၢၼ်ႇႁေၵေႃႈ ပိူၼ်ႈလႆႈလီၵၼ်။ ႁဝ်းၶႃႈၵေႃႈယွၼ်းဢၶၢင်ႉႁႂ်ႈၸဝ်ႈပၼ်ဢၶၢင်ႉ တၢင်ႇၸၢၵ်ႈ တၢင်ႇႁူင်းၽိမ်းၶႃႈ။ ၸဝ်ႈၵေႃႈဝႃႈ ႁိုဝ် ပေႃးတေဢဝ်ပိုၼ်ၽႄႈတၢင်ႇၸၢၵ်ႈၵေႃႈ ႁဝ်းထၢမ်တႄႉတၵႃႇႁဝ်းၵွၼ်ႇၵႃႈ၊ တၵႃႇမႃးပၼ်ႁဝ်းဢွင်ႇ။ ၵမ်းၼႆႉ မၼ်းပႂ်ႉလၢႆဝၼ်းၵေႃႈဢမ်ႇႁၼ်ဝႃႈ။ မၼ်းၸင်ႇဝႃႈ တၵႃႇၼႂ်းဝၢၼ်ႈၼႆႉၼႃႇ မႃး ၵူၼ်းၸၢႆး မႃးတီႈၵျွင်းႁိူၼ်းၵေႃႉၵေႃႉ ဝႃႈၸိူင်ႉၼႆၼႃႇ။ ၼႆႉ ဢၼ်လဵၵ်ႉၶႃႈ ဢၼ်ယႂ်ႇပႆႇမႃး ဢၼ်ယႂ်ႇထႅင်ႈ ဝၼ်းသဝ်ၼႃႈၼႆႉမႃး။ မီးၵူၺ်း ထႅင်ႈဝၼ်းသဝ်ၼႃႈပုၼ်ႉၼေႃႈ တေမႃးၼႃႇ။ ၵမ်းၼႆႉ မုၼ်ၸၢင်းၸင်ႇႁွင်ႉဝႃႈ တၵႃႇၼႂ်းဝၢၼ်ႈၼႆႉၼႃႇ ပေႃးဝၼ်းလႂ်တၼ်း သူၵေႃႈၸူးၵၼ်မႃး ႁိူၼ်းၵေႃႉၵေႃႉၼႃႇ။ ပိူၼ်ႈၵေႃႈ ပိူၼ်ႈလၢတ်ႈ ၵူၼ်းသိုပ်ႇၵူၼ်း သိုပ်ႇလၢတ်ႈၵၼ်။ เก่งมาก วันจันทร์ไปโรงเรียนอะนะ ฮะ วันจันทร์ไปโรงเรียนเนาะ ไปนะ เก่งนะ เก่งมากๆ อ่ะ อยากกินอะไร ฮะ หาเงิน ၵႂႃႇႁူင်းႁဵၼ်းယဝ်ႉၼႃႇ ၵႂႃႇသၼ်ယႃႇၼႃႇ။ โอเค ၵႂႃႇႁူင်းႁဵၼ်း။ ถ้าสัญญาแล้วไม่ไปนี่ก็เขาไม่ให้ตังค์อีกแล้ว สัญญาละ สัญญาละ ၵႂႃႇႁူင်းႁဵၼ်းၼႃႇ။ ก็ให้ไป 30 บาท ก็เขาให้ไป 20 บาท 55 บาท ไปเอาที่ไปอีกเนี่ย 30 บาท 85 บาท คนเดียวอะ ၵိၼ်ဢၢႆႉတိမ်းလႆႈလႃႈ။ เอา เอาอีก ပေႃးၼေႃႈ။ สัญญาเราก็ต้องไปเนอะ อ่ะ เอาแบงค์ 50 ก็ได้ เอา ถ้าไม่ไปเนี่ยหักค่าขนมนะ ค่ะ ถ่ายทอดสดอยู่ ถ่ายทอดสดอยู่ ชาวบ้านก็บอกอ่ะ มัน วันนั้นไปเปล่า เฮ้ยมันปันเงิน เด็กปันว่า ႁႂ်ႈၵႂႃႇ ႁႂ်ႈၵႂႃႇ ႁႂ်ႈၵႂႃႇၵွၼ်ႇ။ ဢေႃႈ ၵေႃႈပၼ်ၵူႈဝၼ်း ပေႃးၵႂႃႇႁူင်းႁဵၼ်း ပၼ်ဝၼ်း 60 ၼၼ်ႉၼႃႇ။ ၵမ်းၼႆႉ တၵႃႇၶဝ်ၵေႃႈ မႃးၸေးၵၼ်မူတ်းယဝ်ႉ။ မုၼ်ၸၢင်းဝႃႈ ၵိုတ်းထႅင်ႈၵေႃႉဢိူဝ်ႈ။ မုၼ်ၸၢင်းတူၺ်း ၵိုတ်းၽႂ်ၸဝ်ႈသၢဝ် မုၼ်ၸၢင်းၶဝ်ၵိုတ်းၽႂ်။ ၵိုတ်းထႅင်ႈၵေႃႉဢိူဝ်ႈ မႂ်းႁဵတ်းၵျွင်း ထႅင်ႈၵေႃႉဢိူဝ်ႈ ထၢမ်တၵႃႇၶဝ်။ ၵူၼ်းဝၢၼ်ႈၵေႃႈဝႃႈ ဢိူဝ်ႈ ၸႂ်ႈတႄႉဢိူဝ်ႈ ထႅင်ႈၵေႃႉလူး မိူဝ်ႈႁဵတ်းၵျွင်းၼၼ်ႉ မႃးၸွႆႈႁဝ်းၵူႈဝၼ်းၵူႈဝၼ်းၼၼ်ႉၼႃႇ ႁိူၼ်းၵႃႈလႂ်ၼၼ်ႉ။ ၽႂ်ၵေႃႈယၵ်ႉတူၺ်းၼႃႈၽႂ် ၽႂ်ၵေႃႈယၵ်ႉတူၺ်းၼႃႈၽႂ် ဢမ်ႇႁၼ်ၼႃႇ ဢမ်ႇႁၼ်။ မုၼ်ၸၢင်းၵေႃႈဝႃႈ ဢိူဝ်ႈ ဢမ်ႇႁၼ်ၵေႃႈ ယူႇပိူၼ်ႈယူႇတၢင်ႇဝၢၼ်ႈၵႃႈ ယူႇပိူၼ်ႈယူႇတၢင်ႇဝၢၼ်ႈတၢင်ႇတီႈ ႁႂ်ႈမႃးၸွႆႈယူႇ။ မုၼ်ၸၢင်းၵေႃႈဝႃႈၸိူင်ႉၼႆ။ မုၼ်ၸၢင်းၵေႃႈၶဝ်ႈ ၸဵၼ်ႇၸႃႇတူၺ်းဝၢႆးပိူၼ်ႈမိူဝ်းၵႂႃႇၵေႃႈ ၼင်ႈႁႂ်ႈဝူၼ်ႉ။ ဢိူဝ်ႈ မႃးလႃးၵေႃႈ ၶုၼ်သိၵျႃး ဢၼ်ဝႃႈၼၼ်ႉ ႁဝ်းၺႃးယူႇၼႃႇ။ ၵမ်းၼႆႉ မုၼ်ၸၢင်းၼႆႉ မႃးၵုင်းထဵပ်ႈထႅင်ႈၵမ်း မႃးမိူင်းလူင် မႃးထၢမ်ဝႃႈ ၵႃႇထႃႇၼႆႉ လုၵ်ႉၵႃႈလႂ်မႃးၼႆ မႃးထၢမ် ၵူၼ်းမီးတၢင်းႁူႉ ၵႃႇထႃႇၼႆႉ လုၵ်ႉၵႃႈလႂ်မႃး။ ၵူၼ်းဢၼ်ပိူၼ်ႈမီးတၢင်းႁူႉၵေႃႈဝႃႈ ၵႃႇထႃႇၼႆႉၵေႃႈ ပဵၼ်ၵႃႇထႃႇလီဢိူဝ်ႈ ပဵၼ်ၵႃႇထႃႇၽြႃး 28 တႄႇဝႃႈ ဢဝ်မႃးတႅင်ႇလင်ႇၵႃႇၶဝ်လႆႈလီၼႆႉ ပဵၼ်ၵူၼ်းဢသၢၵ်ႈသုင်ဢိူဝ်ႈ ပဵၼ်ၵူၼ်းႁဵၼ်းသုင်ဢိူဝ်ႈ ပဵၼ်ၵူၼ်းႁဵၼ်းပႃႇလိသုင်တႄႉတႄႉ လႆႈတႅင်ႇလႆႈ ၸပ်းလင်ႇၵႃႇလႆႈၵႂႃႇၶႅမ်ႉၸိူင်ႉၼႆၼႆႉ။ ၵမ်းၼႆႉ မုၼ်ၸၢင်းၼၼ်ႉဝႃႈ ဢိူဝ်ႈ ဢၼ်မႃးပၼ်ၶႃႈၼႆႉ သမ်ႉပဵၼ်ၵူၼ်းႁိူၼ်းၵူၺ်းလႃႇ ပဵၼ်တၵႃႇၶဝ်မႃးတႅမ်ႈပၼ်ၼႆႉၼႆ ဝႃႈႁႂ်ႈၶႃႈလွတ်ႈ ၽႃႇဝၼႃႇတိၵ်းတိၵ်း ၶႂ်ႈလႆႈသင်ၵေႃႈ တေလႆႈၵူႈမဵဝ်းၼႆ ဢိူဝ်ႈ။ ၵမ်းၼႆႉ မုၼ်ၸၢင်းလူင်ၶဝ်ဝႃႈ ဢိူဝ်ႈ ၵူၼ်းႁိူၼ်းၵေႃႈ မၢင်ၵေႃႉၶဝ်ၵေႃႈ ႁဵၼ်းသုင် ႁဵၼ်းယဝ်ႉ ပယွၵ်ႇၵဝ်ႈ ႁႅဝ်ထၢၵ်ႈၵေႃႈမီးၼႃႇ။ ၵူၼ်းႁိူၼ်းၵေႃႈ ၵျႃႉၵမ်ႈၽွင်ႈ ပိူၼ်ႈၵေႃႈ ဢမ်ႇပႆႇႁူႉဝႃႈ ၽႂ်တႅမ်ႈ ဢမ်ႇပႆႇႁူႉ။ ၵမ်းၼႆႉၸင်ႇ မုၼ်ၸၢင်းၼႆႉ ၶိုၼ်းမိူဝ်းယူႇၵျွင်း ၵျွင်းၵေႃႈႁိူင်း ၶႅမ်ႉၶိုၼ်ႈ ၶႅမ်ႉၶိုၼ်ႈတိၵ်းတိၵ်း ၶႅမ်ႉၶိုၼ်ႈ ၶႅမ်ႉၶိုၼ်ႈတိၵ်းတိၵ်း။ ၵမ်းၼႆႉ ဢမ်ႇႁိုင်ဢမ်ႇၼၢၼ်း မၼ်းမီးလိင်းတူဝ် လႄႈတင်းၵႆႇထိူၼ်ႇတူဝ် မႃးၸွမ်းၵၼ်ဝႃႈ။ မၼ်းဝႃႈ ႁိူဝ်ႈ ၵႆႇထိူၼ်ႇၵေႃႈမႃး လိင်းၵေႃႈမႃး တေပဵၼ်ဢတိၵ်ႈႁႃႉၼႆ။ ၵႆႇၵေႃႈမႃး ႁႃၵိၼ်ယူႇႁိမ်းၵျွင်းၼၼ်ႉၼႃႇ။ ပေႃးၵၢင်ၶမ်ႈသမ်ႉ ၵႂႃႇၼွၼ်းၵႃႈလႂ်ဢမ်ႇႁူႉ။ လိင်းၵေႃႈသမ်ႉႁဵတ်းၼၼ် လိင်းၵေႃႈသမ်ႉမႃးႁႃၵိၼ်ယူႇႁိမ်းၵျွင်းၼၼ်ႉ။ ပေႃးယူႇယူႇသမ်ႉ ပေႃးၵၢင်ၶမ်ႈႁၢႆၵႂႃႇ ဢမ်ႇႁၼ်တီႈၼွၼ်းၼႃႇၵေႃႈ။ ၵမ်းၼႆႉယူႇ ၸဝ်ႈမုၼ်ၸၢင်းၸဝ်ႈၼႆႉ ၸဵၼ်ၸႃတူၺ်း ဝူၼ်ႉတူၺ်းၼႂ်းၸႂ် ၶႂ်ႈႁူႉဢႃႉ ၵမ်းၼႆႉ ၶႂ်ႈႁူႉဢႃႉ။ ဢေႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ပိုင်ႈၵုင်ႇၸဝ်ႈလီၽီမျၢတ်ႈတင်းသဵင်ႈ။ ၵႃႇထႃႇၼႆႉ ယွၼ်းသင်ၵေႃႈလႆႈ မိူဝ်ႈၼႆႉတေယွၼ်းႁူႉယွၼ်းႁၼ် မႃးပွင်ႇၸႅင်ႈၶၢဝ်ႇပၼ် ႁႂ်ႈႁူႉႁႂ်ႈၸႅင်ႈႁႂ်ႈႁၼ်သေၵမ်း လွင်ႈတၢင်းဢၼ်လႆႈႁူပ်ႉၺႃးၼႆႉ ၶမ်ဢူၵ်းၶမ်ၸႂ်ၼႃႇ။ ၵူၼ်းႁဵတ်းၵျွင်းၵေႃႉၼိုင်ႈၵေႃႈ မႃးႁဵတ်းၵျွင်းၵူႈဝၼ်း မိူဝ်ႈလဵဝ်ဢမ်ႇႁၼ်တီႈယူႇ။ ၵႆႇတင်းလိင်းၼႆႉၵေႃႈ သမ်ႉမႃးၵူႈဝၼ်းၵူႈဝၼ်း သမ်ႉၵႂႃႇၼွၼ်းၵႃႈလႂ်ၵေႃႈဢမ်ႇႁူႉ သမ်ႉၼွၼ်းတီႈၵျွင်း။ ပေႃးမိူင်းလႅင်းၵေႃႈ သမ်ႉမႃးၶႂ်ႈႁူႉၼႃႇ။ မၼ်းၸဝ်ႈၸင်ႇၽႃႇဝၼႃႇ ဢမ်ႇလၢတ်ႈတေႃႇၽႂ် ယူႇတီႈၵျွင်းၸဝ်ႈၽႃႇဝၼႃႇ လွတ်ႈၵႃႇထႃႇႁေ ၼင်ႈတြႃး ၼင်ႈသမႃႇထိႁေ ၼပ်ႉမၢၵ်ႇႁေ ဝႆႈၽြႃးႁေ ၽႄႈမဵတ်ႉတႃႇႁေ ၼပ်ႉမၢၵ်ႇႁေ ၼင်ႈသမႃႇထိႁေ ႁဵတ်းၼၼ်ယူႇ။ ႁိုင်ဢိူဝ်ႈၼႃႇ ႁိုင်ဢိူဝ်ႈ ပဵၼ်ပူၼ်ႉၵႂႃႇလႆႈ 4 ဝႃႇၼႆဝႃႇ။ 4 ဝႃႇၼႆႉ ၵႂၢမ်းႁဝ်းဝႃႈ 4 ပီဢႃႉၼေႃႈ။ ၶဝ်ႈၽၼ်သႃ ဢွၵ်ႇၽၼ်သႃၼႆႉ ၶဝ်ႈဝႃႇဢွၵ်ႇဝႃႇ ၶဝ်ႈဝႃႇဢွၵ်ႇဝႃႇၼႆႉ ပူၼ်ႉၵႂႃႇ ၶၢဝ်းတၢင်း 4 ပီၼႆႉ မုၼ်ၸၢင်းၵေႃႈ ၸႂ်ၸပ်းယူႇလွင်ႈၼႆႉတႄႉ လွင်ႈဢၼ်ဝႃႈၶႂ်ႈႁူႉၼႆႉ ၸႂ်ၸပ်းဝႆႉႁဵတ်းၼၼ်ၼႃႇ။ ၸင်ႇမီးမႃးပွၵ်ႈ မႃးပၼ်ၽၼ်ၸဝ်ႈ မႃးပၼ်ၽၼ်ၸဝ်ႈ။ လိင်းၵေႃႈ ၶုၼ်သိၵျႃးဢႃႉ၊ ၵႆႇၵေႃႈ ၶုၼ်သိၵျႃးဢႃႉ။ ၵႃႇထႃႇလိင်း တၢင်ႇဝၼ်းၵႂႃႇမႃးသွၼ်ၼႃႇ။ ၵႃႇထႃႇလိင်းၶမ်း မီးပုၵ်ႉၼိုင်ႈ၊ ၵႃႇထႃႇၵႆႇထိူၼ်ႇ မီးပုၵ်ႉၼိုင်ႈ၊ တႄႉၼၼ်ႉတႄႉ ဢမ်ႇယၢဝ်း ဢမ်ႇယၢဝ်း။ မိူၼ်လုင်းသြႃႇ ယၢမ်ႈဢၢၼ်ႇပွၵ်ႈဝႃႈ ၵႃႇထႃႇၵႆႇထိူၼ်ႇၼႆႉ မၼ်းမီးႁႃႈထႅဝ်ၵူၺ်းၼႃႇ။ ၵႃႇထႃႇၵႆႇထိူၼ်ႇၼႆႉ မီးႁႃႈထႅဝ် ဢမ်ႇယၢဝ်း။ ႁေၵေႃႈ ပေႃးမုၼ်ၸၢင်းလႆႈႁူႉ မိူၼ်လႆႈႁူႉၼႆ လႆႈႁပ်ႉႁူႉၸိူင်ႉၼၼ်ၵေႃႈ လႆႈႁပ်ႉႁူႉၸိူင်ႉၼၼ်ၵေႃႈ ၼႂ်းၸႂ်ၼႆႉ မၼ်းပဝ်ႇထူင်ႁူင်ၵၼ်လႄႈဢႃႈ။ ၼႂ်းၸႂ်ၼႆႉ ပဝ်ႇထူင်ႁူင် မိူၼ်ၸိူင်ႉဝႃႈ ဢဝ်ဢီႈသင်ၼၵ်းတိုၵ်းၵိုၵ်းမႃး 4 ပီဢႃႈၼႆႉ မၼ်းပဝ်ႇထူင်ႁူင်ဢႃႈ ၼၵ်းဢမ်ႇသင်ဢႃႈ။ မၼ်းၸဝ်ႈသင်ၵဵတ်ႇ မၼ်းၸဝ်ႈ ပိူၼ်ႈဝႃႈ ဝူၼ်ႉၶိုၼ်းၼႂ်းတူဝ်ၼႂ်းၸႂ်ၼႃႇ။ ဝူၼ်ႉၶိုၼ်းၼႆႉ ဢေႈ ပဝ်ႇထူင်ႁူင်ၵႂႃႇ ဢေႈ ပေႃးလႆႈယိၼ်းၵေႃႈ ပဝ်ႇထူင်ႁူင်ၵႂႃႇ ၼၵ်း ဢၼ်ၼၵ်းၼႆႉ သမ်ႉပေႃးႁၢႆၵႂႃႇလႆႈမူတ်းဢႃႈ။ မၼ်းၸဝ်ႈၵေႃႈဝႃႈ ပဵၼ်သင်ၵေႃႈယဝ်ႉ မၼ်းပဵၼ်ဢၼ်လီဢႃႈ မၼ်းၸဝ်ႈဝႃႈၼၼ်။ ၵမ်းၼႆႉ မီးမုၼ်ၸၢင်းပၢင်ႇ မုၼ်ၸၢင်းဢွၼ်ႇၼႆႉၼၼ်ႉၼႃႇ မုၼ်ၸၢင်းၼႆႉသမ်ႉ ပဵၼ်မုၼ်ၸၢင်းၼၼ်ႇတိယ ဝႃႈၸိုင်။ မုၼ်ၸၢင်းၼႆႉသမ်ႉ ပဵၼ်ၵူၼ်းဢၼ် ႁူႉလူင်ႈၼႃႈ ၼႃႇ ၵူၼ်းႁူႉလူင်ႈၼႃႈ မၼ်းႁူႉ မုၼ်ၸၢင်းပႃးၼၼ်ႉ မၼ်းပဵၼ်ၵူၼ်းႁူႉထႅင်ႈမဵဝ်း မၼ်းႁူႉ ၵႂၢမ်းတႆးႁဝ်းတေဝႃႈႁိုဝ်ႁူႉ ပိူၼ်ႈဝႃႈ မၼ်းႁူႉပႅတ်ႈႁေ မၼ်းႁူႉ ဢၼ်ပိူၼ်ႈႁူႉၼႆႉ ႁူႉတႄႉတႄႉ ဢၼ်ပိူၼ်ႈႁူႉၼႆႉ မၼ်းၸဝ်ႈႁူႉ မုၼ်ၸၢင်းၼၼ်ႇတိယၼႆႉၼႃႇ မၼ်းႁူႉ ပေႃးဝႃႈ ပေႃးလၢတ်ႈဝႃႈ မိူဝ်ႈႁဝ်းတေၵႂႃႇဝႆႈၸဝ်ႈသြႃႇ မိူဝ်ႈၼႆႉၼႆႉ ႁဝ်းဝႃႈၸိူင်ႉၼႆၼႃႇ မိူဝ်ႈၼႆႉ ႁဝ်းတေၵႂႃႇဝႆႈၸဝ်ႈသြႃႇၼႆႉ ၵႂႃႇလၢတ်ႈမုၼ်ၸၢင်းၼၼ်ႇတိယ။ မုၼ်ၸၢင်းၼၼ်ႇတိယၼႆႉ မၼ်းတေလပ်းတႃႁေဝႃႈ ၵႂႃႇၵေႃႈၵႂႃႇလၢႆ မႃးၵေႃႈမႃးလၢႆ ၸဝ်ႈသြႃႇဢမ်ႇယူႇၵျွင်းၼႆႉ မၼ်းဝႃႈၸိူင်ႉၼၼ်ၼႃႇ မၢင်ပွၵ်ႈၼႆႉ ပေႃးၵႂႃႇၵေႃႈသမ်ႉ ပေႃးၵႂႃႇၵေႃႈဢမ်ႇၺႃးၶႃႈ မုၼ်ၸဝ်ႈၼႆႉ ၵႂႃႇၵေႃႈဢမ်ႇၺႃး မႃးၵေႃႈဢမ်ႇၺႃး။ မၢင်ပွၵ်ႈသမ်ႉ မၼ်းၸဝ်ႈၵေႃႈဝႃႈ ၵႂႃႇလၢႆလၢႆၵေႃႈ ပိူၼ်ႈဢမ်ႇတၼ်းဢုပ်ႇႁဝ်း မိူဝ်ႈၼႆႉ သူၸဝ်ႈဢမ်ႇလႆႈမႃးၶိုၼ်းၼေႃႈ ပေႃးတေပႂ်ႉဝႆႈၸဝ်ႈသြႃႇတႄႉ ပိူၼ်ႈဢမ်ႇတၼ်းဢုပ်ႇ ၵၼ်လႆႈၵၼ်ၼွၼ်းၼေႃႈၼႆႉ ပေႃးၵႂႃႇသမ်ႉလႆႈၵၼ်ၼွၼ်းတႄႉ ပေႃးၵႂႃႇၼႆႉ ဢမ်ႇလႆႈလၢတ်ႈတေႃႇၸဝ်ႈသြႃႇ ပိူၼ်ႈၵေႃႈလႆႈၵၼ်ၼွၼ်းၵၼ်ၼၼ်ႉၶိုၼ်း ပႂ်ႉလၢတ်ႈတေႃႇၸဝ်ႈသြႃႇ ၸင်ႇလႆႈမႃးၶိုၼ်း။ မုၼ်ၸၢင်းၼၼ်ႇတိယၼႆႉသမ်ႉ ပဵၼ်ၵူၼ်းႁူႉလူင်ႈၼႃႈ ႁူႉဢွၼ်တၢင်းဢႃႈ ၵႂၢမ်းတႆးဝႃႈ ၼႃႇ ႁူႉဢွၼ်တၢင်း ႁူႉ ဢီႈသင်တေမႃး ဢီႈသင်တေပဵၼ် ဢီႈသင်တေႁူပ်ႉ တေႁူပ်ႉမိူဝ်ႈၽုၵ်ႈ တေႁူပ်ႉမိူဝ်ႈႁိုဝ်း တေႁူပ်ႉတၢင်းၼႃႈၼႆႉ မုၼ်ၸၢင်းၼၼ်ႉသမ်ႉ မၼ်းပဵၼ်ၵူၼ်းႁူႉၸိူင်ႉၼၼ်။ မုၼ်ၸၢင်းထႅင်ႈပႃးၼႆႉၼႃႇ မုၼ်ၸၢင်းထႅင်ႈပႃးၼႆႉသမ်ႉ မႃးလႄႇ မၼ်းၵေႃႈဢမ်ႇလႆႈထၢမ်ၼႃႇ ဢမ်ႇလႆႈထၢမ် ဢမ်ႇလႆႈသင်ႁႂ်ႈမႃးလၢတ်ႈဢွၵ်ႇသူပ်းဝႃႈ ၵႃႇထႃႇၼႆႉ ၶုၼ်သိၵျႃးတႅမ်ႈ မၼ်းလၢတ်ႈၸိူင်ႉၼႆ။ မုၼ်ၸၢင်းဢၼ်မႃးလႄႇၼၼ်ႉ လၢတ်ႈၸိူင်ႉၼၼ်ၼႃႇ လၢတ်ႈၸိူင်ႉၼၼ်ဢွၵ်ႇမႃး ၵႃႇထႃႇၼႆႉ ၶုၼ်သိၵျႃးတႅမ်ႈ ဝႃႈ လၢတ်ႈၸိူင်ႉၼၼ်။ ၽႂ်ၵေႃႈဢမ်ႇထၢမ် ၽႂ်ၵေႃႈဢမ်ႇတွင်းပၢၼ်ႇ ၵႆႉၵႃႈမႃးလၢတ်ႈၸိူင်ႉၼၼ်။ မုၼ်ၸၢင်းၼၼ်ႉ လၢတ်ႈၸိူင်ႉၼၼ်။ ၵမ်းၼႆႉ ပေႃးလႆႈယိၼ်းၸိူင်ႉၼၼ်ၵေႃႈ ၵူၼ်းၼႆႉၸင်ႇဝူၼ်ႉဝႃႈ ၸႂ်ႈတႄႉႁႃႉ ၵႃႇထႃႇၼႆႉ ဢဝ်ၵႂႃႇၼႄတူၺ်း ၵူၼ်းမီးတၢင်းႁူႉၼၼ်ႉၼႃႇ ဢဝ်ၵႂႃႇၼႄတူၺ်း ဢၼ်မုၼ်ၸဝ်ႈမုၼ်ၸၢင်း ဢၼ်ပိူၼ်ႈႁဵၼ်းသုင်သုင် ဢၼ်ပိူၼ်ႈပေႉပႃႇလိလီလီၼႃႇ ပိူၼ်ႈဢဝ်ၵႂႃႇၼႄတူၺ်း ဢဝ်ၵႂႃႇၼႄတီႈ ဢဝ်ၵႂႃႇၼႄတီႈ တွင်းတေၸႂ်ႈတႄႉႁႃႉ မၼ်းပဵၼ်မႃးၸိူင်ႉႁိုဝ် ၵႃႇထႃႇၼႆႉ ဢထုပတိၼႆႉ ဢပုမ်ႇၼႆႉ ယႃႇၸဝၢင်ႇၼႆႉ ပဵၼ်မႃးၸိူင်ႉႁိုဝ်ၼႆ ပိူၼ်ႈၶႂ်ႈႁူႉ ပိူၼ်ႈၵေႃႈဢဝ်ၵႂႃႇၼႄ ၵူၼ်းႁူႉ ၵူၼ်းဢၼ်ႁူႉတႄႉတႄႉၼႃႇ ပိူၼ်ႈဢဝ်ၵႂႃႇၼႄ ၵူၼ်းႁူႉတႄႉတႄႉၶဝ်ၸင်ႇ မႃးဢၢၼ်ႇတူၺ်းၵေႃႈဝႃႈ ၸႂ်ႈ ၵႃႇထႃႇၼႆႉ ပေႃးပဵၼ်ၵူၼ်းတႅမ်ႈ ၵေႃႈပဵၼ်ၵူၼ်းတီႈ ႁဵၼ်းယဝ်ႉၵျွင်းသုင်ၼႅၼ်ႈယဝ်ႉဢႃႈ ႁဵၼ်းလိၵ်ႈပႃႇလိၼႆႉ ဢွင်ႇသုင်ၼႃႇ ပေႃးပဵၼ်ၵူၼ်းတႅမ်ႈၵေႃႈ ၵူၺ်းၵႃႈ ၵူၼ်းၼႆႉႁႂ်ႈ မိူဝ်ႈပၢၼ်ၼၼ်ႉတႄႉ မိူဝ်ႈပၢၼ်ၼၼ်ႉတႄႉ မၼ်းမီးၽႂ်ဢွင်ႇသုင် ႁႄႉၵေႃႈတႅမ်ႈလႆႈ လင်ႇၵႃႇၸပ်းလႅပ်ႈလီၵႃႈၼႆႉၼႆဝႃႈ။ ၵူၼ်းသမ်ႉဝႃႈၸိူင်ႉၼၼ် ၵူၼ်းမီးတၢင်းႁူႉသမ်ႉဝႃႈၸိူင်ႉၼၼ် မၼ်းမီးၽႂ်။ ၵမ်းၼႆႉ ၶဝ်သမ်ႉလၢတ်ႈၵၼ်ဝႃႈ မီးမုၼ်ၸၢင်းပၢင်ႇမႃးလၢတ်ႈဝႃႈ ၶုၼ်သိၵျႃးတႅမ်ႈဢႃႈ ၸွင်ႇတေၸႂ်ႈႁႃႉၼႆ။ ပိူၼ်ႈၵေႃႈဝႃႈ ၸႂ်ႈႁိုဝ်ဢမ်ႇႁူႉ ဢမ်ႇၸႂ်ႈႁိုဝ်ဢမ်ႇႁူႉ။ ၵေႃႈမုၼ်ၸၢင်းပၢင်ႇၼၼ်ႉဝႃႈ ၶုၼ်သိၵျႃးတႅမ်ႈ ၵေႃႈၶုၼ်သိၵျႃးတႅမ်ႈၼၼ်ႉလႄႈ။ ပေႃးပဵၼ်ၵူၼ်းထမ်ႇမတႃႇတႄႉ မၼ်းဢမ်ႇမီးၽႂ်တႅမ်ႈလႆႈတေႃႇ ၸိူင်ႉၼႆ။ မၼ်းပဵၼ်ၵႂၢမ်းၸပ်းလႅပ်ႈၵၼ်လူးၼႆႉ၊ မၼ်းပဵၼ်ဝွၵ်းဢၼ်ၸပ်းလႅပ်ႈၵၼ်ၶႅမ်ႉၼႃႇလူးၼႆႉ ၼႆဝႃႈ။ သမ်ႉပဵၼ်ၵႂၢမ်းပႃႇလိ သမ်ႉၸပ်းလႅပ်ႈၵၼ်ၼႃႇ။ ပေႃးဢမ်ႇၸႂ်ႈ ၶုၼ်သိၵျႃးတႅမ်ႈ ၽႂ်လႂ်သမ်ႉတေတႅမ်ႈလႆႈလႃႇ ၸင်ႇပဵၼ်မႃးၸိူင်ႉၼႆ။ တင်ႈတႄႇၼၼ်ႉမႃးႁေၵေႃႈ ၵူၼ်းဢၼ်မီးတၢင်းႁူႉတႄႉတႄႉ ဢၼ်ပိူၼ်ႈႁဵၼ်းမႃးသုင်သုင်ၼၼ်ႉ ဢၼ်ပိူၼ်ႈႁဵၼ်းလွင်ႈပႃႇလိယဝ်ႉသုင်သုင်ၼၼ်ႉ ပိူၼ်ႈၸင်ႇၵွႆႈၶိုၼ်းဢဝ်မႃးႁေၵေႃႈ မႃးႁူင်းၽိမ်း ပၵႂၢမ်းတႆးပိူၼ်ႈဝႃႈ မႃးတိူၵ်ႈပေႃႉလိၵ်ႈၼေႃႈ။ ပေႃးပေႃႉၼႆၵေႃႈ ပိူၼ်ႈၵေႃႈဢဝ်ၵႂႃႇလူႇၸွမ်းၵျွင်း ဢဝ်လူႇၸဝ်ႈသြႃႇလူင်ၶဝ်ဝႃႈ ၸဝ်ႈၶဝ်ထတ်းတူၺ်း ယဝ်ႉၵေႃႈဝူၼ်ႉတူၺ်း ၸႂ်ႉတူၺ်းၶႃႈ ၵႃႇထႃႇၼႆႉ ႁၼ်မိူၼ်ၸင်းၶဝ်ၸႂ်ႉၼမ်ဢႃႉ ၵေႃႈၸႂ်ႉၵေႃႈလီတႄႉၶႃႈၼႃႇ။ ၸဵၼ်ႇၸႃႇတူၺ်း ဝူၼ်ႉတူၺ်း ၸႂ်ႉတူၺ်းၶႃႈ။ ပိူၼ်ႈဢဝ်ႁဵတ်းၸႅၵ်ႇၶႃႈ၊ ပိူၼ်ႈပေႃႉႁဵတ်းၸႅၵ်ႇ ၸႅၵ်ႇၼမ်ၼႃႇ။ ၵႃႈၼႆႉ ၸႅၵ်ႇၼႆႉ ၵူၼ်းၼႆႉမီးယူႇၵူႈတီႈဢႃႉ၊ ၵၢင်လႂ်ၵေႃႈမီးယူႇၵူႈတီႈဢႃႉ။ မိူဝ်ႈတႄႇၼႆႉ ၸႅၵ်ႇပဵၼ်ၽိုၼ်၊ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းပဵၼ်ပပ်ႉႁႂ်ႈၸႅၵ်ႇ၊ ယင်းမီးယူႇၵူႈတီႈၶႃႈ ဢၼ်ၸႅၵ်ႇၼႆႉၼႃႇ။ ဢၼ်ၸႅၵ်ႇၼႆႉ မီးၵူႈတီႈဢႃႉ။ ဢၼ်ၼႆႉၵေႃႈ ၽွၼ်းလီမၼ်း ယႂ်ႇၼမ်ၼႃႇ။ မီးၼမ်ၼႃႇ ဢၼ်တူဝ်ထူပ်း။ ပေႃးဝႃႈ ၽႂ်ၼႃႈႁိူၼ်းသုၵ်ႉသၵ်ႉ ၼႂ်းၼႃႈႁိူၼ်းၼၼ်ႉ ပွင်ႇသုၵ်ႉသၵ်ႉပၼ်ၼႆ ပေႃးလွတ်ႈၼႆ မၼ်းယဵၼ်ၵႂႃႇ ႁိူၼ်းလႂ်ႁိူၼ်းၼၼ်ႉၶႃႈ။ ပေႃးၼႂ်းၵျွင်းသုၵ်ႉသၵ်ႉ ၵျွင်းလႂ်ၵေႃႈ လွတ်ႈဢၼ်ၼႆႉ ယဵၼ်ၵႂႃႇတင်းၵျွင်း တင်းၵျွင်း။ ယဝ်ႉၵေႃႈ တူဝ်ထူပ်းလုင်းသြႃႇထႅင်ႈ မေးၼႆႉ ၸိုဝ်ႈၵေႃႈ မီးတင်းသွင်ၵေႃႉ၊ ၶဝ်ၵေႃႈ တမ်ႈပႆႇတၢႆ တိုၵ်ႉမီးတင်းသွင်ၵေႃႉၶႃႈ။ ပဵၼ်ပီႈၼွင်ႉတႆး မိူင်းဢီႇသၢၼ်ၶႃႈ၊ ၶဝ်ၶိုၼ်ႈမႃးယူႇတီႈၼႆႈ၊ ၶဝ်ပဵၼ်ပီႈၼွင်ႉတႆးတၢင်းဢီႇသၢၼ်၊ တႄႇဝႃႈ ၶဝ်ၶၢႆႉမႃးယူႇတၢင်းၼႆႈ၊ ၶဝ်ၶၢႆႉမႃးၼမ်ၶႃႈ၊ ၶဝ်မႃးလၢႆၼႃႈႁိူၼ်း လၢႆမေႃႈ။ ၵမ်းၼႆႉ သမ်ႉမႃးမိုတ်ႈလုင်းသြႃႇ မီးယူႇသီႇႁႃႈႁိူၼ်းၼႃႇ၊ ဢၼ်မိုတ်ႈလုင်းသြႃႇၼႆႉ မိုတ်ႈၵၼ် ပေႃးဝႃႈ ၵႂၢမ်းႁဝ်းပွင်ႇၵၼ်ၼေႃႈ၊ ၵႂၢမ်းထႆးဢီႇသၢၼ် တင်းၵႂၢမ်းႁဝ်းၼႆႉ ပွင်ႇၵၼ်ၼမ်ၼႃႇ။ ၶဝ်ၵေႃႈမႃးမိုတ်ႈႁဝ်း။ တႃႇၼႃႈႁိူၼ်းၼိုင်ႈၼႆႉ ၽူဝ်ၼႆႉ သမ်ႉၵႂႃႇတေႃႇၵႆႇၼႆၶႃႈ၊ ၵႂႃႇတေႃႇၵႆႇ သိုဝ်ႉၵႆႇပေႃႈႁႂ်ႈၵႂႃႇတေႃႇပိူၼ်ႈ၊ ပေႉၵေႃႈၵႂႃႇတေႃႇ သုမ်းၵေႃႈၵႂႃႇတေႃႇ၊ မၼ်းပဵၼ်ၵူၼ်းတေႃႇၵႆႇၶႃႈ။ မေးသမ်ႉမႃးႁဵတ်းၶဝ်ႈႁဵတ်းၽၵ်းၶၢႆ ႁုင်သုၵ်းႁႂ်ႈၶၢႆၶႃႈ၊ ႁဵတ်းၶဝ်ႈသုၵ်းၽၵ်းသုၵ်းႁႂ်ႈၶၢႆ။ မေးၼႆႉ ႁဵတ်းၵၢၼ်တင်းဝၼ်းတင်းဝၼ်း။ ပေႃးၽူဝ်မႃး မႃးယွၼ်းငိုၼ်းၼႆ ၵႂႃႇသိုဝ်ႉၵႆႇ ၵႂႃႇလဵင်ႉၵႆႇ ၵႂႃႇတေႃႇၵႆႇႁႂ်ႈၼႆ။ ၵမ်းၼႆႉ မေးသမ်ႉလၢတ်ႈဝႃႈ ယႃႇပေၵႂႃႇတေႃႇၵႆႇယဝ်ႉ၊ မႃးၸွႆႈႁဝ်းၶၢႆ။ မၢင်ပွၵ်ႈၵေႃႈ လုၵ်ႈဢၼ်ပိူၼ်ႈမႃးသိုဝ်ႉ လူဝ်ႇလၢင်ႉဝၢၼ်ႇဝႃႈ လူဝ်ႇႁဵတ်းလင်ႁိူၼ်းဝႃႈ မီးၽႂ်ပႂ်ႉၼႃႈႁိူၼ်း မႃးပႂ်ႉၸွႆႈႁဝ်းလႄႈၼႆၵႃႈ။ လၢတ်ႈမိူဝ်ႈလႂ်ၵေႃႈ လၢတ်ႈၵေႃႈ မၼ်းၵေႃႈဢမ်ႇႁဵတ်း။ ႁဵတ်းၵေႃႈ ၶဝ်ၵေႃႈ ၵမ်းၼႆႉ မၼ်းသမ်ႉဝႃႈ မေႃမေးၼႃႇ ၵႂႃႇတေႃႇၵႆႇၼႆႉ ပေႃးမႄႈယိင်းပွင်ႉၼႆ သုမ်းပိူၼ်ႈၼႃႇ။ မၼ်းသမ်ႉ ပေႃးၵိၼ်လဝ်ႈ သမ်ႉမႃးပေႃႉမေး၊ ၵိၼ်လဝ်ႈမႃးပေႃႉမေး ၵိၼ်လဝ်ႈမႃးပေႃႉမေး။ မီးပွၵ်ႈၼႆႉ ပေႃႉသိူဝ်ႈမေးၼႆႉ ပေႃးၵူဝ်လိူတ်ႈမႃး။ ၵမ်းၼႆႉ မေး မိူဝ်ႈၵူႈပွၵ်ႈၼႆႉ တႆႈတဵၼ်း ၵႆႉၵႆႉမႃးတႆႈတဵၼ်း။ ၵမ်းၼႆႉ လုင်းသြႃႇၸင်ႇဝူၼ်ႉဝႃႈ ၽိတ်းၵၼ်မိူဝ်ႈလႂ်ၵေႃႈ မႃးတႆႈတဵၼ်း၊ ၽိတ်းၵၼ်မိူဝ်ႈလႂ်ၵေႃႈ မႃးတႆႈတဵၼ်းၼႃႇ။ ၼင်ႇႁိုဝ်တေဢမ်ႇလႆႈသဵင်ႈငိုၼ်းၼၼ်ႉ လုင်းသြႃႇဝူၼ်ႉၼႂ်းၸႂ်ဝႃႈ ပႃးလွတ်ႈၵႃႇထႃႇလုင်းသြႃႇၼႆႉ ၵႃႇထႃႇလုင်းသြႃႇၼႆႉ လွတ်ႈ 10 ပႅၼ်ႇၼႃႇ၊ လွတ်ႈ 1 ဝၼ်းၼႆႉ 10 ပႅၼ်ႇ 10 ပႅၼ်ႇၼႃႇ။ ပေႃးလွတ်ႈၵႃႇထႃႇလုင်းသြႃႇၼႆႉ သူးတွင်းဝႃႈ ႁႂ်ႈၽူဝ်ၼႆႉ ယႃႇပေတေႃႇၵႆႇ၊ ႁႂ်ႈမႃးၸွႆႈၵၢၼ်တီႈလၢၼ်ႉ ဝႃႈၼႆၼႃႇ။ မၼ်းၵေႃႈယုမ်ႇလုင်းသြႃႇ ယုၵ်ႉဢဝ်ပပ်ႉလိၵ်ႈၼႆႉ ယုၵ်ႉတၢင်ႇႁူဝ် ဢဝ်မိူဝ်းၵႂႃႇ မိူဝ်းလွတ်ႈၵႃႇထႃႇ လွတ်ႈၵႃႇထႃႇ ဢၼ်ၼႆႉ လွတ်ႈမႃးႁိုင်ယဝ်ႉၼႃႇ။ တင်ႈတႄႇဢဝ်လွတ်ႈၵႃႇထႃႇၼႆႉ မိူဝ်ႈလဵဝ်ၼႆႉ ၽူဝ်ၼႆႉ ၵႆႇၵေႃႈဢမ်ႇမီးႁဵတ်းတူဝ် တေႃႇၶႃႈ။ ယဝ်ႉၵေႃႈ ၸွႆႈမေးၶၢႆၶဝ်ႈၶၢႆၽၵ်း ပိူၼ်ႈႁုင်သုၵ်းႁႂ်ႈၶၢႆၶႃႈၼႃႇ တီႈမိူင်းၼႆႉၼႃႇ။ ၶဝ်ႈၼႆႉႁုင် မေႃႈယႂ်ႇမေႃႈလူင်ဢႃႉ။ ယဝ်ႉၵေႃႈ ၽၵ်းၼႆႉ ႁဵတ်းလၢႆမဵဝ်း သႂ်ႇၼႂ်းမေႃႈတမ်းဝႆႉ။ ပေႃးပိူၼ်ႈမႃးၵိၼ်ၼႆၵေႃႈ ပိူၼ်ႈဢဝ် ပိူၼ်ႈႁဵတ်းၶဝ်ႈၼႆႉ တင်းၶဝ်ႈတင်းၽၵ်း သႂ်ႇဝၢၼ်ႇလဵဝ်ၵၼ်ၼႆႉ တမ်းပၼ် တမ်းပၼ်။ ပိူၼ်ႈႁဵတ်းၼၼ်ၶၢႆ။ တေႃႈလဵဝ်ၼႆႉ မၼ်းလၢင်ႉဝၢၼ်ႇပၼ်မေးမၼ်းၼႃႇ၊ လၢင်ႉမေႃႈလၢင်ႉဝၢၼ်ႇ ပတ်းပတ်းၽဵဝ်ႈၽဵဝ်ႈ ၸွႆႈၵၢၼ်ၼႂ်းႁိူၼ်းၼႃႇ မၼ်းႁဵတ်းၵူႈမဵဝ်း။ ၵႆႇၼႆႉ မၼ်းဢမ်ႇတေႃႇၶႃႈ။ ဢၼ်ၼႆႉပဵၼ်တူဝ်ထူပ်းၶႃႈၼႃႇ။ လွင်ႈတေႃႇၵႆႇမၼ်းၵေႃႈပႅတ်ႈ၊ လွင်ႈၵိၼ်လဝ်ႈမၼ်းၵေႃႈပႅတ်ႈ၊ လွင်ႈၸၢင်ႈပေႃႉၸၢင်ႈႁႅမ်မၼ်းၵေႃႈပႅတ်ႈ၊ လွင်ႈၸၢင်ႈလႃႇၸၢင်ႈထႃႉၵေႃႈပႅတ်ႈ၊ ၵႂႃႇတၢင်းလႂ်ၵေႃႈ မၼ်းၵႂႃႇၶႃႈ။ မၼ်းယူႇၸွမ်းမေးႁေ ၸွႆႈမိူၼ်ပီႈမိူၼ်ၼွင်ႉၵၼ် ယူႇၸွမ်းၵၼ် ႁဵတ်းတၢင်းၵႃႉတၢင်းၶၢႆၸွမ်းၵၼ်ၼႃႇ။ ဢၼ်ၼႆႉပဵၼ်တႆးဢီႇသၢၼ်ၶႃႈၼေႃႈ၊ ပဵၼ်တႆးဢီႇသၢၼ် ယူႇၸမ်ၶႃႈၼႆႉ ႁိူၼ်းၶဝ်ၵေႃႈ ယူႇပွၵ်ႉလဵဝ်ၵၼ်တင်းၶႃႈၼႆႉ။ ၶဝ်မႄႈပႃႈၼႆႉၼႆႉ ပေႃးထိုင်လိူၼ် 5 သၢင်းၵျၢၼ်ႇၼႆႉၼႃႇ မႃးၵၼ်ႇတေႃးလုင်းသြႃႇတႃႇသေႇ ဝႃႈ ပေႃးဢမ်ႇမီးလုင်းသြႃႇၼႆႉ မၼ်းထၢင်ႇဝႃႈ ဢမ်ႇမီးဝၼ်းတေလႆႈယူႇၸိူင်ႉၼႆၼႆဝႃႈ။ ၺႃးလႃႇ ၺႃးထႃႉ ၺႃးပေႃႉ ၺႃးႁႅမ်ၼႆႉ ပဵၼ်တႃႇသေႇၼႆဝႃႈ။ ပေႃးၸၢင်ႈမီးလုၵ်ႈ မီးၸွမ်းၵၼ်သၢမ်ၵေႃႉၼႃႇ လႆႈယိူၼ်ႉၵၼ်ႁႂ်ႈယူႇၵူၺ်းဢေႃႈ။ ၵူၺ်းၵႃႈ ၽိူဝ်ႇႁူႉၸၵ်းလုင်းသြႃႇ လုင်းသြႃႇၸႂ်ႉလွတ်ႈၵႃႇထႃႇၼႆႉ လွတ်ႈၵႃႇထႃႇမႃးၵေႃႈ ၵၢၼ်ၵႃႉၶၢႆၵေႃႈလီ ဢၼ်ၽူဝ်မေးၵေႃႈ ဢမ်ႇၽိတ်းဢမ်ႇမေႃးၵၼ် ၵူၼ်းၼႂ်းႁိူၼ်းၵေႃႈလီၵူႈၵေႃႉ။ မၼ်းၵႆႇၵေႃႈ ဢမ်ႇမီးႁဵတ်းတူဝ် တေႃႈလဵဝ်ၼႆႉ ၵႆႇၵေႃႈဢမ်ႇတေႃႇ လဝ်ႈၵေႃႈဢမ်ႇၵိၼ် လွင်ႈလႃႇလွင်ႈထႃႉၵေႃႈ မၼ်းဢမ်ႇထႃႉၽႂ် ဢမ်ႇလႃႇၽႂ် မၼ်းလီၼႃႇ တေႃႈလဵဝ်ၼႃႇ။ ၼႆႉလွတ်ႈၵႃႇထႃႇပုၵ်ႈၼႆႉ ပုၵ်ႈလဵဝ် မၼ်းပဵၼ်မႄႈယိင်းၵူၺ်းၼႃႇ ပဵၼ်မႄႈပႃႈၼႆႉ မၼ်းဢမ်ႇယၢမ်ႈမေႃသင်ၶႃႈ။ သိၼ်ႁႃႈၵေႃႈ မၼ်းဢမ်ႇမေႃၶၢမ်ႇ သင်ၵေႃႈ မၼ်းဢမ်ႇမေႃ မၼ်းၵူၺ်းတၢင်ႇပဵၼ်ၵူၼ်းမေႃလိၵ်ႈၼႃႇ မိူင်းၼႆႉ မၼ်းမေႃလိၵ်ႈၼႃႇ။ လုင်းသြႃႇၵေႃႈ ၸႂ်ႉလွတ်ႈၵႃႇထႃႇပုၵ်ႈၼႆႉ ပုၵ်ႈလဵဝ်။ ပေႃးတေလွတ်ႈၵေႃႈ လွတ်ႈၼမေႃးတသ်ႉသ သၢမ်ၵမ်း ႁႄႉၵေႃႈလွတ်ႈ လွတ်ႈ 10 ပႅၼ်ႇ 10 ပႅၼ်ႇ ၵူႈဝၼ်း ၵူႈဝၼ်းၼႃႇ 10 ပႅၼ်ႇၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ၵႃႇထႃႇၶုၼ်သိၵျႃး ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် ၸွႆႈလႆႈၶႃႈ။ ၼႆႉတႄႉ ၸွႆႈလႆႈ ပေႃးလႆႈလွတ်ႈ ၼိုင်ႈဝၼ်း 10 ပႅၼ်ႇ 10 ပႅၼ်ႇတႄႉ ၸွႆႈလႆႈ။ ပေႃးၼႃႈႁိူၼ်းၽႂ် ၽူဝ်ဢမ်ႇမႅၼ်ႈမေး မေးဢမ်ႇမႅၼ်ႈၽူဝ် ဢမ်ႇၼၼ်ၵေႃႈ ၽူဝ်ၶီႈလႃႇ ၶီႈထႃႉ ၶီႈပွင်ႉ ၶီႈပေႃႉ ၶီႈႁႅမ် ၶီႈလဝ်ႈ ၶီႈတေႃႇ ၶီႈလွင်း ၸိူဝ်းၼႆႉ ၸွႆႈလႆႈၶႃႈ။ ဢမ်ႇၼၼ်ၵေႃႈ မႄႈယိင်း ဢမ်ႇသိုဝ်ႈဢမ်ႇယူဝ်း မႄႈယိင်းလဵၼ်ႈၽူဝ်ၼွႆႉ မႄႈယိင်းၵိၼ်လဝ်ႈ မႄႈယိင်းၼွၵ်ႈၸႂ် ၸိူဝ်းၼၼ်ႉၼႃႇ ဢမ်ႇဝႃႈၵူၼ်းၸၢႆးၼွၵ်ႈၸႂ် ဢမ်ႇဝႃႈၵူၼ်းယိင်းၼွၵ်ႈၸႂ် ဢၼ်ၼႆႉ ၵႃႇထႃႇၼႆႉ ၸွႆႈလႆႈၶႃႈ။ ပိူၼ်ႈႁွင်ႉဝႃႈ ၵႃႇထႃႇၶုၼ်သိၵျႃးၼႃႇ ၵႃႇထႃႇၶုၼ်သိၵျႃးတႅမ်ႈၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ တၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ဢၼ်ၶႂ်ႈၽႂ်ၶႂ်ႈဢဝ်လွတ်ႈၵေႃႈလႆႈၼႃႇ။ ဢၼ်ၵေႃႉတီႈၶႂ်ႈလႆႈ ယူႇတီႈမိူင်းႁဝ်းၼၼ်ႉ သင်ႇမႃး တီႈလုင်းသြႃႇတေသူင်ႇမိူဝ်းပၼ်တီႈပၢင်လူင်ၼႃႇ။ ပေႃးႁွတ်ႈတီႈပၢင်လူင် တေထူဝ်းလၢတ်ႈၼႃႇ ပေႃးမိူဝ်ႈၵႆႈ ဢဝ်ဝႆႉပိူဝ်းထူဝ်းၼႃႇ။ မီးယူႇသၢမ်မိူင်းၶႃႈၼေႃႈ၊ မီးယူႇသၢမ်မိူင်းၼႃႇ။ ပပ်ႉၼႆႉ ပဵၼ်ပပ်ႉဢၼ်ၼႆႉၶႃႈ။ ၵႃႇထႃႇ ဢၼ်ဝႃႈ ၶုၼ်သိၵျႃးတႅမ်ႈ ဢၼ်ဝႃႈၼၼ်ႉ မီးၼႂ်းၼႆႉၶႃႈ။ ပေႃးၽႂ်ၶႂ်ႈလႆႈၼႃႇ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ လုင်းသြႃႇတေသူင်ႇပၼ်ဢဝ်။ ပေႃးဝႃႈ ႁႂ်ႈလုင်းသြႃႇဢၢၼ်ႇ သူၸဝ်ႈၵေႃႈ တႅမ်ႈၸွမ်းၼႆ မၼ်းတေ တူဝ်ဢမ်ႇထုၵ်ႇ မၼ်းပဵၼ်တူဝ်ပႃႇလိ ၵူဝ်တူဝ်မၼ်းဢမ်ႇထုၵ်ႇၼႃႇ ၵူဝ်မၼ်းၽိတ်းမၼ်းပိူင်ႈ။ ပေႃးၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ သူင်ႇလႆႈၵူႈတီႈၼႃႇ ၼႂ်းမိူင်းတႆးႁဝ်းၼႆႉ လုင်းသြႃႇတေသူင်ႇမိူဝ်း ဢၼ်ပီႈၼွင်ႉတၢင်ႉယၢၼ်း မိူဝ်ႈၵႆႈၼႆႉ ပၼ်ပိူဝ်းထူဝ်းဝႆႉၵေႃႈ ၼႃႈႁိူၼ်းၼိုင်ႈၼႃႇ တႃႇၼႃႈႁိူၼ်းၼိုင်ႈ ၼႃႈႁိူၼ်းၶဝ်ၼႆႉ ၶဝ်တေဢဝ်သီႇႁႃႈပပ်ႉဢႃႉ ပီႈၼွင်ႉၵျွၵ်ႉမႄး ပီႈၼွင်ႉမိူင်းသူႈၼႃႇ ယဝ်ႉၵေႃႈ ပီႈၼွင်ႉတွင်ႇၵျီး ၶဝ်ယူႇပွၵ်ႉဝႃးပျႃးၼႆဝႃႇ ယူႇဝႃးပျႃးတွင်ႇၵျီးၼႃႇ ယူႇပွၵ်ႉဝႃးပျႃး ၶဝ်ၶႂ်ႈလႆႈ ဢၼ်ၼႆႉၵေႃႈ ၵေႃႉလႂ်ၶႂ်ႈလႆႈၵေႃႈ ပေႃးဝႃႈၼႂ်းမိူင်းတႆးၵေႃႈ ၶႃႈတေသူင်ႇဝႆႉတီႈပၢင်လူင်ၼႃႇ ၼႃႇ ပေႃးဝႃႈတီႈမိူင်းတႆး ၶႃႈတေသူင်ႇဝႆႉတီႈပၢင်လူင် တွင်ႇၵႆႉလုၵ်ႉပၢင်လူင် သူင်ႇပၼ်ၸွမ်းၵႃးသူၸဝ်ႈၼႃႇ ၵႃးလႅင်း တေထိုင်ႁိူၼ်းသူၸဝ်ႈ ပေႃးယူႇမိူင်းတႆးၼႃႇ ပေႃးယူႇၼႂ်းမိူင်းထႆးၼႆႉ ၽႂ်ၶႂ်ႈလႆႈၵေႃႈ တႅမ်ႈတီႈယူႇမႃး ၶႃႈတေသူင်ႇပႆသၼီးပၼ်ၼႃႇ။ ၵႃႇထႃႇၶုၼ်သိၵျႃး မီးၼႂ်းၼႆႉ ပေႃးလွတ်ႈၵႃႇထႃႇၶုၼ်သိၵျႃးၼႆႉ ယွၼ်းသင်ၵေႃႈလႆႈၵူႈမဵဝ်း ၵူၺ်းၵႃႈ ႁႂ်ႈလွတ်ႈ 1 ဝၼ်း 10 ပႅၼ်ႇၼႆဝႃႇ မၼ်းမီး 10 ၼႃႈမိူင်းၼၼ်ႉၼႃႇၼေႃႈ လွတ်ႈ 10 ပႅၼ်ႇ ပေႃးတေလွတ်ႈၼႆႉ လွတ်ႈၼမေႃးတသ်ႉသ သၢမ်ၵမ်းၼႃႇ လွတ်ႈၼမေႃးတသ်ႉသ သၢမ်ၵမ်း ယဝ်ႉၵေႃႈ လွတ်ႈၵႃႇထႃႇၼႆႉ 10 ပႅၼ်ႇ 10 ပႅၼ်ႇ ပေႃးပဵၼ် ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈၵေႃႈ လွတ်ႈၼႆႉ လုၵ်ႈလဵင်ႉလီဝႃႈ။ ပေႃးပဵၼ်ၵူၼ်းသိုၵ်းလွတ်ႈၼႆႉ ဢုပ်ႉလႆႈၵူၼ်းၼႃႇ ဢုပ်ႉလႆႈၵူၼ်း ထိင်းလႆႈၵူၼ်း။ ပေႃးလွတ်ႈ 10 ပႅၼ်ႇၼႃႇ ပေႃးလွတ်ႈ 10 ပႅၼ်ႇၼႆႉ ထိင်းလႆႈၵူၼ်း 100,000 ၼႂ်းလိၵ်ႈတႅမ်ႈဝႆႉၸိူင်ႉၼၼ်။ ပေႃးလွတ်ႈ 10 ပႅၼ်ႇၵေႃႈ ဢုပ်ႉလႆႈၵူၼ်း 100,000၊ 100,000 ၼႆႉၵေႃႈ ဢုပ်ႉလႆႈၵူၼ်း 100,000 ၼႃႇ ဢုပ်ႉလႆႈၵူၼ်း 100,000 ၵေႃႉ။ ပေႃးလွတ်ႈ 10 ပႅၼ်ႇ ပေႃးပဵၼ်ၵူၼ်းသိုၵ်းႁေလွတ်ႈၵေႃႈ ဢုပ်ႉတပႄးလႆႈ၊ ပေႃးပဵၼ်ၵူၼ်းႁိူၼ်းႁေလွတ်ႈၵေႃႈ ၼႃႈႁိူၼ်းလီ၊ ပေႃးပဵၼ်ၸိူင်ႉႁဝ်းၶႃႈ ႁႂ်ႈၼႃႈၵၢၼ်လီၼႆၵေႃႈ သူးတွင်းႁႂ်ႈဝႃႈ ၼႃႈၵၢၼ်လီၼႆၵေႃႈ လွတ်ႈဢဝ်။ ပေႃးတေလွတ်ႈၼႆ ၼမေႃးတသ်သ သၢမ်ၵမ်း၊ ၼမေႃးတသ်သ သၢမ်ၵမ်း ႁႂ်ႈဝႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ၊ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး၊ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး၊ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ တင်းသဵင်ႈၶႃႈ၊ ပိုင်ႈၵုင်ႇၸဝ်ႈၶုၼ်သိၵျႃး ၵူႈၸဝ်ႈၶႃႈ။ ၶႃႈတေလွတ်ႈၵႃႇထႃႇၼႆႉၶႃႈ၊ ၶႃႈယွၼ်းဢၶႂၢင်ႉလွတ်ႈၵႃႇထႃႇၼႆႉၶႃႈ၊ ၶႃႈမီးတၢင်းလူဝ်ႇၸိူင်ႉၼႆၸိူင်ႉၼႆၶႃႈ ၼႆ လၢတ်ႈႁႂ်ႈ။ ပေႃးလၢတ်ႈယဝ်ႉ ၸင်ႇၵွႆႈလွတ်ႈ။ ပေႃးဝႃႈ မုၼ်ၸၢင်းဢၼ်ၸႃႇတိၸဝ်ႈၼႆႉ မုၼ်ၸၢင်းၸၼ်ႇတေႃးၼႆႉၵေႃႈ ဝႃႈပႃးၸိုဝ်ႈၵဝ်ၵေႃႈလႆႈ၊ ဝႃႈပႃးၸိုဝ်ႈၸဝ်ႈၵေႃႈလႆႈ။ ၸဝ်ႈသြႃႇႁဝ်းၶႃႈ ၼႆ မိူဝ်ႈလဵဝ်ၼႆႉ ပဵၼ်ၸဝ်ႈသြႃႇလူင်ဢၼ်ၼၼ်ႉၼေႃႈ။ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇၸၼ်ႇတေႃး ၶႃႈတၵႃႇယွၼ်းဢဝ်ၵႃႇထႃႇၸဝ်ႈလွတ်ႈၶႃႈဢေႃႈ။ ၶႃႈလူဝ်ႇၸိူင်ႉၼႆၸိူင်ႉၼႆၶႃႈ၊ ပိုင်ႈၵုင်ႇၸဝ်ႈမဵတ်ႉတႃႇပႃႇရမီႇ ပၼ်ဢၶႂၢင်ႉၶႃႈသေၵမ်းၶႃႈ ဝႃႈၼႆၼႃႇ။ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ၊ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး၊ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး၊ ပိုင်ႈၵုင်ႇၸဝ်ႈၶုၼ်သိၵျႃး ၵူႈၸဝ်ႈၵူႈၸဝ်ႈ၊ ပိုင်ႈၵုင်ႇမုၼ်ၸၢင်း ၸဝ်ႈသြႃႇ၊ ပိုင်ႈၵုင်ႇၸဝ်ႈသြႃႇလူင် ၸဝ်ႈသြႃႇၸၼ်ႇတေႃး ၼႆၼႃႇ။ မုၼ်ၸၢင်းၸၼ်ႇတေႃးၵေႃႈလႆႈ၊ တေႃႈလဵဝ်တႄႉ ပိူၼ်ႈပဵၼ်ၸဝ်ႈသြႃႇလူင်ယဝ်ႉဝႃႈၼႃႇ၊ ၸဝ်ႈသြႃႇထဝ်ႈဢႃႉ ပိူၼ်ႈဢဝ်ၸဝ်ႈသြႃႇၸၼ်ႇတေႃးၼႆၵေႃႈလႆႈၼႃႇ။ ပိုင်ႈၵုင်ႇၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇၸၼ်ႇတေႃး၊ ၶႃႈတေယွၼ်းလွတ်ႈၵႃႇထႃႇၼႆႉၶႃႈ၊ ပၼ်ဢၶႂၢင်ႉၶႃႈသေၵမ်းၶႃႈ။ ၶႃႈမီးတၢင်းလူဝ်ႇၸိူင်ႉၼႆၸိူင်ႉၼႆၶႃႈဢေႃႈ ၼႆ လၢတ်ႈတၢင်းလူဝ်ႇႁဝ်း လၢတ်ႈတၢင်းလူဝ်ႇႁဝ်း ၸင်ႇၵွႆႈလွတ်ႈၵႃႇထႃႇၼႃႇ။ ပေႃးႁဝ်းလၢတ်ႈတၢင်းလူဝ်ႇႁဝ်း ၸင်ႇၵွႆႈလွတ်ႈၼႆၵတ်ႉၼႃႇ။ မၼ်းလူဝ်ႇႁူႉလွင်ႈတၢင်းမၼ်း။ ယဝ်ႉၵေႃႈ ပေႃးလွတ်ႈၵႃႇထႃႇၼႆ ႁႂ်ႈတႆႈ တဵၼ်းႁွမ်ၵေႃႈႁႂ်ႈတႆႈ၊ တဵၼ်းလႅင်းၵေႃႈႁႂ်ႈတႆႈၼႃႇ။ တဵၼ်းလႅင်းသွင်တူၼ်ႈ တဵၼ်းႁွမ်သွင်တူၼ်ႈၵေႃႈလႆႈ၊ တဵၼ်းႁွမ်သၢမ်တူၼ်ႈ တဵၼ်းလႅင်းသၢမ်တူၼ်ႈ ႁႂ်ႈၼႆၵေႃႈလႆႈၼႃႇ။ မၢင်ၵေႃႉၵေႃႈတႆႈၵူႈ မၢင်ၵေႃႉၵေႃႈတႆႈၵိၵ်ႈ ၼၼ်ႉၵမ်ႈႁဝ်းၵိၵ်ႈဢေႃႈ။ ပေႃးသြႃႇထၢမ်ၶဝ် ဢၼ်ၸိူဝ်းၶဝ်လွတ်ႈတႃႇသေႇၼၼ်ႉ ပေႃးသြႃႇထၢမ်ဝႃႈ သူတႆႈလၢႆတူၼ်ႈၼႃႇ တဵၼ်း၊ ၶႃႈတႆႈသွင်တူၼ်ႈၼေႃႈ၊ တဵၼ်းႁွမ်သွင်တူၼ်ႈ တဵၼ်းလႅင်းသွင်တူၼ်ႈၼေႃႈ ၶႃႈတႆႈၼႃႇ။ တႆႈပဵၼ်ၵူႈပဵၼ်ၵူႈ ၶဝ်ဝႃႈၼၼ်ၼႃႇ။ ၼၼ်ႉၼႆၵေႃႈ ႁၼ်ဢၵျူဝ်း။ ယဝ်ႉၵေႃႈ မၢင်ၵေႃႉ ဢၼ်ယူႇတီႈတၢင်းလင် ပေႃးသြႃႇယူႇပွၵ်ႉလဵဝ်ၵၼ်ၼႆႉ ပေႃးသြႃႇထၢမ်ဝႃႈ ပေႃးတေလွတ်ႈၼႆႁိုဝ်ၼႃႇ မၼ်းၵေႃႈဝႃႈ ၶႃႈတႆႈတဵၼ်းႁွမ်သၢမ်တူၼ်ႈ တႆႈတဵၼ်းလႅင်းသၢမ်တူၼ်ႈ ၼၼ်ႉၵေႃႈ ႁၼ်ဢၵျူဝ်း လီလီငၢမ်းငၢမ်းၶႃႈၼၼ်ႉၼႃႇ။ တၢင်းၵႃႉတၢင်းၶၢႆၶဝ်ၵေႃႈလီၼႃႇ၊ တၢင်းၵႃႉတၢင်းၶၢႆလီၼႃႇၶႃႈ တေႃႈလဵဝ်။ ပေႃးဝႃႈ ၶဝ်ၽုၺ်ႇသႅင်မႃးႁိုင်ဢႃႉ ၵူၼ်းႁူႉၸၵ်းၼမ်။ ပေႃးပိူၼ်ႈတွင်ႉမႆႈၶဝ်ႈၼႆ ပိူၼ်ႈမႃး လႆႈၵိၼ်ၵမ်းလဵဝ်ၶႃႈ။ ၶဝ်ႁုင်သုၵ်းဝႆႉၶႃႈၼႃႇ၊ ႁုင်သုၵ်းဝႆႉ။ ပိူၼ်ႈႁုင်သုၵ်းဝႆႉ ၽၵ်းၼႆႉမီးႁႃႈမဵဝ်းၼႆ ပိူၼ်ႈႁုင်သုၵ်းဝႆႉ ၵူႈမဵဝ်းၵူႈမဵဝ်း။ ပေႃးႁုင်သုၵ်းဢေႃႈၼႆ သႂ်ႇၼႂ်းတိုၵ်းမၢၼ်ႇၼႆ ဢဝ်ၽၵ်းၵၢင်ၼႆႉမႃးၵၢင်ဝႆႉ။ ပေႃးပိူၼ်ႈၶႂ်ႈၵိၼ်ၽၵ်းၵေႃႈ ပိူၼ်ႈမႃးၸီႉၸီႉႁႂ်ႈၼႆၵူၺ်း။ မီးၽၵ်းသုၵ်းၶဝ်ႈသုၵ်းၼႃႇ။ ၼၼ်ႉၼႃႇ ၶၢႆလီၼႃႇ။ ၽႂ်လႂ်တေဢဝ်ၵေႃႈ သူင်ႇတီႈယူႇမႃးၼႃႇ။ ပေႃးၼႂ်းမိူင်းထႆးၼႆႉ ပေႃးသြႃႇသူင်ႇပႆသၼီးပၼ်ၵူႈဝၼ်းၼႃႇ။ မိူဝ်ႈၼႆႉၵေႃႈ သူင်ႇမိူဝ်းမိူင်းၽၢင်၊ ပီႈၼွင်ႉမိူင်းၽၢင်ၶဝ်သင်ႇမႃး သူင်ႇမိူဝ်းမိူင်းၽၢင်ၵေႃႈသူင်ႇ၊ ယဝ်ႉၵေႃႈ သူင်ႇၵႂႃႇၵဵင်းႁၢႆး သူင်ႇယဝ်ႉၶႃႈ ပီႈၼွင်ႉၵဵင်းႁၢႆး ထႅင်ႈ 2 ဝၼ်းလႆႈယဝ်ႉဢႃႈ။ ယဝ်ႉၵေႃႈ ပီႈၼွင်ႉ ဢၼ်ယူႇတၢင်းၽင်ႇပုၼ်ႉၶႃႈ ယူႇတၢင်းတႃႈၶီႈလဵၵ်းၶႃႈၼေႃႈ သူင်ႇမိူဝ်းဝႆႉမႄႈသၢႆၶႃႈ ထႅင်ႈ 2 ဝၼ်းလႆႈႁွတ်ႈယဝ်ႉၶႃႈၼႃႇ။ ဢၼ်ၸိူဝ်းသင်ႇမႃးၼၼ်ႉ ၵေႃႈတေသူင်ႇပၼ်ယဝ်ႉၶႃႈၼႃႇ။ ဢၼ်ပႆႇလႆႈသူင်ႇ ၵူႈတူဝ် သွင်ၵေႃႉ မိူဝ်ႈၵႆႈႁႃၸိုဝ်ႈဢမ်ႇႁၼ်ၼႃႇ ႁႃၸိုဝ်ႈဢမ်ႇႁၼ်။ ပေႃးသူင်ႇၸိုဝ်ႈမႃးၼႆ သူင်ႇၼႂ်းလၢႆးၼႆႁႃငၢႆႈ၊ ပေႃးသူၸဝ်ႈသူင်ႇၼႂ်းၽဵတ်ႉၼႆႁႃယၢပ်ႇ၊ မၢင်ပွၵ်ႈႁႃဢမ်ႇႁၼ်၊ လႆႈပႂ်ႉၶေႃႈၵႂၢမ်းၶိုၼ်ႈထႅင်ႈၵမ်း ၸင်ႇၵွႆႈႁၼ်ၼႂ်းၽဵတ်ႉၼႆႉ။ ပေႃးသူၸဝ်ႈသူင်ႇၼႂ်းၽဵတ်ႉၼႆႉ လႆႈပႂ်ႉၶေႃႈၵႂၢမ်းၶိုၼ်ႈထႅင်ႈၵမ်း ၸင်ႇၵွႆႈၸၢင်ႈသူင်ႇ မၼ်းႁႃယၢပ်ႇ။ ပေႃးသူၸဝ်ႈသူင်ႇမႃးၼႂ်းလၢႆးၼႆႉ ၼႂ်းလၢႆးၼႆႉ သူင်ႇလႆႈၵမ်းလဵဝ်။ ပေႃးၸိုဝ်ႈၶိုၼ်ႈၵေႃႈ ပေႃးသၢၵ်ႈၵႂႃႇသူင်ႇၵမ်းလဵဝ် ၸိုဝ်ႈလၢႆးလၢႆးတႄႉ တၵ်ႉမႃးတၢင်းလၢႆးၼႆႉ တေသူင်ႇငၢႆႈၼႃႇ။ တီႈၶႃႈဢေႃႈ။ ၵႃႈပပ်ႉၼႆႉ ဢမ်ႇၵႃႈၶႃႈ၊ ၼိုင်ႈပပ်ႉ 100 ၵႃႈသူင်ႇ 50 ဢေႃႈ။ ပီႈၼွင်ႉ ဢၼ်ယူႇရယွင်း ရယွင်းပႆႇလႆႈသူင်ႇၶႃႈၵူၺ်း၊ ရယွင်းပႆႇလႆႈသူင်ႇၶႃႈ။ ဢၼ်ၼႆႉၵေႃႈ လၢႆဝၼ်းၼေႃႈ ပႆႇလႆႈသူင်ႇ။ ပီႈၼွင်ႉရယွင်းၵေႃႈ တေဢဝ် မိူဝ်ႈဝႃးမိူဝ်ႈသိုၼ်းၼေႃႈ ၸိုဝ်ႈႁၢႆ တိုၵ်ႉႁၼ်ၶိုၼ်းမိူဝ်ႈၵႆႈၶႃႈ ၸိုဝ်ႈ ၵူၺ်းၵႃႈ တႅမ်ႈဝႆႉဝႃႈ တၢင်ႇဝၼ်းတေလႆႈသူင်ႇဢႃႈၼႃႇ။ ၵႃႇထႃႇၼႆႉ လွတ်ႈမဵဝ်းလႂ်မဵဝ်းၼၼ်ႉၼႃႇ၊ လွတ်ႈမဵဝ်းလႂ်မဵဝ်းၼၼ်ႉ ပေႃးႁဝ်းလႆႈတေလွတ်ႈဢဝ်ၼႆၵေႃႈ လွတ်ႈတိၵ်းတိၵ်းၼႃႇ။ မဵဝ်းလႂ်ၵေႃႈ ပေႃးႁဝ်းလႆႈတေလွတ်ႈၼႆ ႁဝ်းလွတ်ႈတိၵ်းတိၵ်း လွတ်ႈတိၵ်းတိၵ်း မၼ်းပၼ်ဢၵျူဝ်းၶႃႈ။ ယႃႇပေပေႃး ယႃႇပေလိုဝ်ႈ ယႃႇပေပေႃးၼႃႇ၊ လွတ်ႈတႃႇသေႇ လွတ်ႈၵူႈဝၼ်းၵူႈဝၼ်းၶႃႈ ႁဝ်းလႆႈတေလွတ်ႈဢႃႈ။ ဢၼ်ပေႃႈသြႃႇၼႆႉ လွတ်ႈ မိူဝ်ႈလႂ်မႃးၼႆႉ လွတ်ႈဝၼ်းၵျႃႇတေးၼႃႇ။ ပေႃးဝႃႈႁဝ်းလႆႈမိူဝ်းၼႆႉ ႁဝ်းတေၸႃႉလွတ်ႈ ဝၼ်းၵျႃႇတေး ဝၼ်းတၼင်းၵၼူၺ်ႇ ဝၼ်းဢႅင်ႇၵႃႇ 3 ဝၼ်းၼႆႉ ပေႃးႁဝ်းတေၸႃႉလွတ်ႈၵႃႇထႃႇၼႆႉ ၸဵဝ်းလႆႈၸဵဝ်းတွင်းၼႆၶႃႈဝႃႈ။ ႁဝ်းတေဢူမ်သူပ်းလႆႈ ဢူမ်သူပ်းလႆႈ တွင်းလႆႈ ၸဵဝ်းလႆႈၸဵဝ်းတွင်းၶႃႈ။ ပေႃးဝႃႈတေၸႃႉလွတ်ႈၼႆ ႁႂ်ႈလွတ်ႈ ဝၼ်းၵျႃႇတေး တၼင်းၵၼူၺ်ႇ ဢႅင်ႇၵႃႇ 3 ဝၼ်းၼႆႉၶႃႈၼႆႉ ၸဵဝ်းလႆႈၸဵဝ်းတွင်းၼႃႇ။ ပေႃးပဵၼ်ၼႂ်းမိူင်းထႆးၵေႃႈ ပိူၼ်ႈႁွင်ႉဝႃႈ ဝၼ်းၽတ်း ဝၼ်းၽတ်း ဝၼ်းဢႃးတိတ်ႉ ဝၼ်းဢင်းၵၢၼ်း 3 ဝၼ်းၼႆႉၶႃႈၼႃႇ ဝၼ်းတေၸႃႉလွတ်ႈ ႁႂ်ႈၸဵဝ်းလႆႈၸဵဝ်းတွင်းၼႃႇ ၸဵဝ်းလႆႈၸဵဝ်းတွင်းသေၵမ်းၶႃႈၼႆႉ။ ပေႃးႁဝ်းတေလွတ်ႈၵေႃႈ လွတ်ႈ တေၸႃႉလွတ်ႈဝၼ်းဢႃးတိတ်ႉၵေႃႈ ၸဵဝ်းလႆႈၸဵဝ်းတွင်း ဝၼ်းဢႃးတိတ်ႉ ဝၼ်းဢင်းၵၢၼ်း ဝၼ်းၽတ်းၶႃႈ ၸဵဝ်းလႆႈၸဵဝ်းတွင်းၼႃႇၼႃႇ။ ၸူမ်းမႃးၶႃႈ မိူဝ်ႈၼႆႉၵေႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈ ဢၼ်တေယွၼ်းမႃး ႁႂ်ႈလုင်းသြႃႇဢွၵ်ႇမႃးႁေႃးပၼ်ၼၼ်ႉၵေႃႈ ပိူင်ယၢဝ်းၼႃႇ ယၢဝ်းၼႃႇ။ ပေႃးသူၸဝ်ႈယူႇတီႈမိူင်းတႆးတႅမ်ႈ ၵူဝ်မၼ်းထုၵ်ႇ ၶိုၼ်းမႃးပွင်ႇလႅင်းပၼ်ဝႃႈ ႁႂ်ႈဢဝ်တီႈပၢင်လူင်ဢဝ်ၼႃႇ တေလုၵ်ႉတီႈပၢင်လူင်သူင်ႇပၼ်သူၸဝ်ႈၼႃႇ။ မိူဝ်ႈၵႆႈဢၼ်ပီႈၼွင်ႉၵျွၵ်ႉမႄးၶႃႈလႆႈ တၢင်ႉယၢၼ်းၶႃႈလႆႈ မိူင်းသူႈၶႃႈလႆႈၼၼ်ႉၼေႃႈ ႁဝ်းၶႃႈတေသူင်ႇမိူဝ်းဝႆႉတီႈပၢင်လူင်ဢဝ် သူၸဝ်ႈပႂ်ႉႁပ်ႉဢဝ်တီႈလႅင်းၵႃးၼႃႇ တေသူင်ႇပၼ်ၸွမ်းလႅင်းၵႃး။ လီၶႃႈ ၵႃႇထႃႇၼႆႉလီၸႃႉၶႃႈ လီတႄႉတႄႉၶႃႈ။ ၶႃႈ မႂ်ႇသုင်ၶႃႈ လႆႈၶၢဝ်းယၢမ်းဢဝ်ၶႃႈၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးထွမ်ႇ သြႃႇၶူးမိူင်းလီ လၢတ်ႈတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ၶွင်လီ ၶူဝ်းသွင်လီ ၵႃႇထႃႇလီ ၼႆၵေႃႈ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇယွၼ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။